ၶေႃၶဝ်သမ်ႉ လုၵ်ႉတီႈလႂ်မႃးလႃႇၼႄႇ။ ဢဝ်လုၵ်ႉတၢင်းၼႃႈမႃးတၢင်းလင်ၶႃႈပီႈ။ လုၵ်ႉတၢင်းၼႃႈမႃးတၢင်းလင်ဢႃႈၼေႃႈ။ ဢေႃႈ ၸႂ်ႈၶႃႈ။ ႁဝ်းသမ်ႉ လုၵ်ႉတၢင်းလင်မႃးတၢင်းၼႃႈ ၸၢင်ႈၺႃးၵၼ်ၼႃႇၼေႃႈ။ ၼၼ်ႉၼႃႇ ႁူၼ်ၵႂႃႇႁူၼ်မႃး ပေႃးတုမ်ႉယၢၵ်ႈၵၼ်ၼႆဝႃႈ။ ၸႂ်ႈဝႃႈ ၸိူင်ႉၼၼ်ဝႃႈ ပေႃးမီးလႅင်းၼႆ ထၢင်ႇမၢၼ်ႇၵျွင်ႇဢႃႈၼႆ ထၢင်ႇလႆႈၵႂႃႇၵျွင်ႇမႃး။ ၵေႃႈလႆႈႁၼ်ၵၼ်ၼႆ လႅင်းၼႃႇဝႃႈ။ ၵွပ်ႈပိူဝ်ႈၸိူင်ႉၼႆ ဝႃႈတႄႉၵေႃႈၼေႃႈ ပီႈယွၼ်းထၢမ်လႄႈ ၼွင်ႉၶဝ် လုၵ်ႉတီႈဝၢၼ်ႈလႂ်မိူင်းလႂ်မႃးတႄႉတႄႉၼႄႇ။ ဢဝ်ၵေႃႈထၢမ်တႄႉၵေႃႈ လၢတ်ႈတႄႉၵၼ်ၼေႃႈ ပီႈဢိူၺ်းၼႆ။ မိူဝ်ႈၼႆႉတႄႉၵေႃႈ ပိူၼ်ႈၼွင်ႉယိင်းၶဝ်ၵေႃႈ ယိၼ်းၶၢဝ်ႇဝႃႈ ပီႈၼွင်ႉမိူင်းသူႈၶဝ် ၼႆဝႃႈၼေႃႈ တၢင်းၼႂ်းဝဵင်းမိူင်းသူႈပုၼ်ႉၼႆႉ ပီႈၼွင်ႉ ဢိူင်ႇၼႃးၵွၼ်ႇ ၼႆဝႃႈ ၼႃးမူၼ်း ၼႆဝႃႈ ၶဝ်ႁဵတ်းပွႆးတၢင်ႇထီး မိူဝ်ႈၼႆႉပဵၼ်ဝၼ်းတၢင်ႇထီးဢႃႈၼႆ မႃးတႄႇမိူဝ်ႈ 3 မူင်းၶႂၢႆးပုၼ်ႉၶဝ်ၶႃႈၼႆႉ ၵေႃႈၵႃႈ မႃးတႆႈၼႃႈဢႃးလုၵ်ႈၶဝ် ဢၼ်ပိူၼ်ႈဝႃႈမိူင်းယႂ်ႇ ဢၼ်ပိူၼ်ႈဝႃႈမႃးႁဵတ်းၼႆ လႆႈလႅင်းၵေႃႈမီးတီႈၼမ် ၸၢင်ႈလၢတ်ႈတေႃႇၽႂ်ၼႃႇ။ တီႈၼၼ်ႈၼႃႇၼႄႇ ဢလူဝ်ႇ ပီႈၵေႃႈ ၼွင်ႉမႃးတီႈမိူဝ်ႈ 3 မူင်းၶႂၢႆးပၢႆ 4 မိၼိတ်ႉၼေႃႈ။ ၸႂ်ႈဝႃႈ 3 မူင်းၶႂၢႆးပၢႆ 60 မိၼိတ်ႉပုၼ်ႉ။ ဢလူဝ်ႇ တၢႆလႄႈ မၼ်းၼႃႇ မၼ်းမီး 4 မူင်းယွမ်းသွင်ၵႂႃႇၼၼ်ႉ။ ၽူႈလႃႇၵူၼ်းလီၼႆႉၼႃႇ ၵူၼ်းလီၼႃႇ တႄႉမၼ်းတၼ်းတူၺ်းႁၢင်ႈဝႃႈ ပေႃးၶႂ်ႈၵႂႃႇမႃး တႄႉမၼ်းတၼ်းပႆ။ ဝၼ်းၼႆႉၵေႃႈ ဢၼ်ပိူၼ်ႈဝႃႈ ၼၢင်းသႅင်ၸိင်ႇ ၼၢင်းသႅင်ၸိင်ႇ မေႃၵႂၢမ်းလူင် ၸွင်ႇၸႂ်ႈသူဢေႃႈ။ ၶႂ်ႈဝႃႈၼၼ်ၼႃႇ ဝႃႈတူၺ်းလီလီၵေႃႈလႃႈ ပီႈၸၢႆး ပီႈမႃႇလႃႉ ၸွင်ႇၸႂ်ႈၼႆ။ ၶဝ်ထၢမ်ဝႃႈ သူလုၵ်ႉၼႂ်းဝဵင်းမႃးလႄႈ ၵေႃႈၶႅပ်းထိုင်သူလႅမ်ၼႆႉ တၼ်းၼမ်မေႃ။ ၶဝ်ၵေႃႈယိုၼ်ႈၼႂ်းဝဵင်းၵေႃႈၼႃႇ မၢင်ပွၵ်ႈၵေႃႈ တိုဝ်းဢၼ်သၢႆၶၢတ်ႇၵေႃႈတိုဝ်း မၢင်ပွၵ်ႈၵေႃႈ သူၼ်သၢႆၼင်ၵေႃႈႁဵတ်းၼႆၵေႃႈ မၢင်ပွၵ်ႈၵေႃႈ သူၼ်သၢႆၼင်ဢႃႈ။ ႁူႉလႃႈ မၢင်ပွၵ်ႈၵေႃႈ တိုဝ်းၶႅပ်းတိၼ်မိၵ်ႈတဝ်ႇၼႆၼႆၼႆႉ မိူဝ်ႈၼႆႉ လႆႈၶွင်ၼႃႇ ပိူၼ်ႈဝႃႈ ပၢႆးတၢင်ႇထီး ႁႂ်ႈလႆႈၶႅပ်းတိၼ်တွၵ်ႇၽၼတ်ႉ ဢၼ်ပိူၼ်ႈဝႃႈၼႆႉ။ လႄႈ ဢၼ်ၼၼ်ႉ ပိူၼ်ႈၵေႃႈ တီႈ ၸဝ်ႈၼွင်ႉ ၶႂ်ႈႁူႉၸၵ်းတီႈဢႃႈ။ ၶႂ်ႈႁူႉၸၵ်းၼႃႇ ယိၼ်းၶၢဝ်ႇတီႈၼႂ်းလႅင်း ႁဝ်းၵေႃႈတူၺ်းလႅင်း ၵူႈဝၼ်း ၵူႈဝၼ်း။ ႁဝ်းလႆႈပဵၼ်ၵူၼ်းလႄႇလူတ်ႉၵူၺ်းၼႃႇ။ ၵေႃႈယႃႇပေလူတ်ႉလႄႇၼႃႇ။ ဢမ်ႇလူတ်ႉလႄႇၼႆ ၵူၼ်းလႄႇလူတ်ႉ ၵူၼ်းလႄႇလူတ်ႉ ၶမ်လႅင်းၼႃႇ ႁၵ်ႉၵေႃႈႁၵ်ႉၵေႃႈပႅင်းဝႃႈၼွင်ႉဢိူၺ်း။ ၺႃးၵၼ်ၼႃႇဝႃႈ ၺႃးၵၼ်ၸိူင်ႉႁိုဝ်ၼႆ ၺႃးၵၼ်တူဝ်လဵဝ်ၼႆၼၼ်ႉၼႃႇ ၼေႃႈမႃး။ ၺႃးၵၼ်ၽူင်းဝႃႈတူၵ်းၼေႃႈ သူၼေႃႈ။ ၸႂ်ႈယဝ်ႉၶႃႈ ၸႂ်ႈယဝ်ႉ။ ၵွပ်ႈၼၼ်ၼႆ ၼွင်ႉဢိူၺ်း ဝၼ်းၼႆႉၵေႃႈ ဢီႈၶႂ်ႈဢဝ်ၵႂၢမ်းမၼ်း ႁွႆႈၽၢၵ်ႇမၢၵ်ႇ ထိုင်ၼွင်ႉၽူႈၵွၼ်ႇတူၺ်းၼိုင်ႈ ၸွင်ႇတေၶႂ်ႈထွမ်ႇမႂ်ႇ။ ၸႂ်ႈၶႃႈယဝ်ႉ ၵိၼ်ၶဝ်ႈၵမ်းလဵဝ် ၸွင်ႇတေဢိမ်ႇၼႃႇ တေၸႃႉမႃးႁၼ်ၵၼ် ဝၼ်းၵမ်းမၢၵ်ႇၵၼ်ၼႆႉ တမ်းလႆႈထၢမ်ဝႃႈ ပဵၼ်ပေႃႈႁၢင်ႈၼႃႇ ပဵၼ်ပေႃႈႁိူၼ်းၼႃႇ ပဵၼ်မႃႇဝႃႈ တမ်းလႆႈႁူႉ။ ပီႈတႄႉ ၵိၼ်ၶဝ်ႈၵမ်းလဵဝ် ဢလၢင်းၵမ်း ဢလၢင်းၵမ်း ၵမ်းမိူဝ်ႈၼႃႇ ၵမ်းၵမ်းၼၼ်ႉၼႃႇတႄႉ ဢိမ်ႇၵမ်းလဵဝ် ၵမ်းၵမ်းၼၼ်ႉၼႃႇတႄႉ 50 60 ၵမ်းၼႆလႄႈ။ ဢဝ်လႃႈ သမ်ႉဝႃႈ 60 ၵမ်းၼႆႉ မၢင်ၵေႃႉ 40 ၵမ်းပၢႆၵေႃႈ ၸဵမ်ၶဝ်ႈတၢင်ႇသွမ်းၵေႃႈလႆႈဢေႃႈ။ ဝၼ်းၼၼ်ႉတႄႉ ၵမ်းပီႈပဵၼ်ၸဝ်ႈသိတ်ႉထၢတ်ႈၵႂႃႇယဝ်ႉၼႃႇ။ လႄႈၵေႃႈ ပဵၼ်ၸဝ်ႈသိတ်ႉထၢတ်ႈၵေႃႈ ယႃႇပေထၢတ်ႈမႃးတင်းႁဝ်းၵူၼ်းၼိုင်ႈၵေႃႈလႆႈ။ ဝၼ်းၼၼ်ႉၵေႃႈ ပႆထွမ်ႇတူၺ်းၼႃႇၼွင်ႉၼႃႇ။ ဢီႈဝႃႈ ပဵၼ်ပေႃႈႁၢင်ႈ ပဵၼ်ပေႃႈႁိူၼ်းႁၢင်ႈၼႆၵွၼ်ႇၵႃႈ။ ဢိၼ်ႇၼႃႇၼႃႇ။ ဢေႃႈ ပီႈၼႆႉ ပီႈဝႃႈၼႃႇ ပီႈၼႆႉ ၼွင်ႉဢိူၺ်း ပဵၼ်ၵူၼ်းလႄႇလူတ်ႉၼၼ်ႉၼႃႇဝႃႈ။ ပေႃးၼၼ်တႄႉ ပဵၼ်မေးပိူၼ်ႈပႅတ်ႈၶၢတ်ႇ ၽူဝ်ပိူၼ်ႈၽၢတ်ႇမႃးမိူဝ်ႈပွႆး။ ပဵၼ်လၢတ်ႈၼမ် ပီႈၼႃႇ တမ်းၸႂ်လႃႈ။ ပႆထွမ်ႇတူၺ်းၼႃႇ ၼွင်ႉဢိူၺ်း။ ပႆထွမ်ႇ တီႈမိူဝ်ႈပႆလၢတ်ႈပုၼ်ႉၶႃႈ ပီႈ ပီႈသင်ၵေႃႈ ပီႈဝိမလႃး ယၢမ်ႈယိၼ်းၼႂ်းၽူၼ်းလႄႈၵေႃႈၼေႃႈ။ ပီႈဝိမလႃးတႄႉ ဝႆႉၵွၼ်ႇၼႃႇ ပဵၼ်မၢပ်ႇၵီႈလီလူတ်ႉၵူၺ်းၼႃႇ ၼႆတႄႉ။ ဝႆႉၸႂ်ဝႃႈ လႆႈယိၼ်းၶေႃႈၵႂၢမ်း ပီႈၸၢႆးမၢပ်ႇၵီႈလီလူတ်ႉၶဝ် ယဝ်ႉၸၢင်ႈၺႃး မႄႈႁၢင်ႈလီလူတ်ႉ ႁဵတ်းၼႆၵၼ်ၼေႃႈ။ ႁဝ်းၶႂ်ႈႁွင်ႉသူ မႄႈႁၢင်ႈၵိၼ်သုင်ၼႆယဝ်ႉ။ သုင်ဢိတ်းၼႆႉ ၶိုၼ်ႈသွင်ၼိဝ်ႉလႆႈၼႆႉ။ ၼႆႉပီႈၵႂႃႇ လၢတ်ႈၼႃႈပႆ ၵိၼ်သွႆးဝၢင်းၸိုၼ်ႈ ယၢၼ်ႁိူၼ်းတၢင်းဢၼ် ႁဝ်းၵေႃႈမႃးပွတ်းၸၢၼ်း ၼၼ်ႉၼႆၼေႃႈ လိၵ်ႈၶျေႃႉဝၢင်းၶႂၢင်ၶႂၢင် ပီႈယူႇသၢင်ႈၵႂႃႇ သမ်ႉပႆႇမႃးလၢတ်ႈပႃးၸိုဝ်ႈ။ ဢီႈၵႆႉၵိၼ်မၼ်းတွင်ၸိုဝ်ႈၼႃႇ။ လၢႆဝၼ်းယဝ်ႉၼႃႇ ၵေႃႈၵိၼ်မၼ်းတွင်ၸိုဝ်ႈ ပဵၼ်ၶၢဝ်ၼၼ်ႉၼေႃႈ။ ၸႂ်ႈဝႃႈ ၼွင်ႉဢိူၺ်း မိူဝ်ႈၼႆႉ ပီႈၸဝ်ႈယွၼ်းလႆႈႁဵတ်းပဵၼ်ၵႂၢမ်းဝၢၼ် မဵတ်ႉတႃႇဝၢင်းၽၢၵ်ႇ ယွၼ်းမၢၵ်ႇတေႃႇၼႃႈတေႃႇ ၼွင်ႉၸင်ႇလႆႈပဵၼ်သေၵေႃႉပွင်ၽေႃႇ ႁၢင်ႈဢွၼ်ပိူၼ်ႈပွႆႇပႅတ်ႈ ၼွင်ႉဢွၼ်ပီႈပဵၼ်သူၺ်ႇပီၼႂ်းၸွင်ႇၸႅတ်ႈ ႁၢင်ႈဢွၼ်ပိူၼ်ႈၸွင်ႇပႅတ်ႈႁိုဝ်လႃႇ ၶမ်းၼွင်ႉယိင်းလုၵ်ႈမိူင်းဢႃႇ ၽႃႇလႆႈၼိုင်ႈသေလႄႈ မႃးႁွတ်ႈပွႆးႁွတ်ႈလႃး မႃးႁၵ်ႉၶမ်းဢွၼ်သၢင်ႈတီႈမႃးလဝ်ႈ။ ၵေႃႈတေလၢတ်ႈဝႃႈပဵၼ် ႁၢင်ႈလၢတ်ႈပဵၼ်ပိူၼ်ႈပႅတ်ႈႁႂ်ႈလႆႈလွတ်ႈထၢမ် တၢင်းၸဵပ်းၵေႃႈႁႂ်ႈလႅဝ်ပႆ။ ၵႃႈႁၵ်ႉပိူၼ်ႈၸဵတ်းၵေႃႉၼၼ်ႉ ၸႂ်ဝႃႈ မီးၸဵတ်းၵေႃႉၼႆႉ။ ဢေႃႈ ပီႈၶႅၼ်းၸႂ် ႁဝ်းတႄႉယိင်းၼွင်ႉဢိူၺ်းၼႃႇ ယႃႇမႃးမိူဝ်းမႃးၶဝ်ႈပွႆး ၽူႈၵွႆးဝႃႈ ပွႆးဢၼ်ၼိုင်ႈသေလႄႈ ပွႆးၼိုင်ႈႁဝ်းပီႈလၢတ်ႈၼႃႇလႄႈ ႁဝ်းတႄႉၼေႃႈၼႆႉ ႁႃၵေႃႉပွင်သွၼ်ၵိုတ်းၼႃႇလႄႈ ၼႆတႄႉယင်းပႆႇမီးလုၵ်ႈၸၢႆးၽႂ် ၸွင်ႇသၢင်ႇတေႃႇတႄႉလႄႈ ထူပ်းမၼ်းၼုမ်ႇၼွၼ်း တႃမွႆႈမိုၼ်းသႂ် ႁဝ်းပႆႇမီးၵေႃႉတမ်းၸႂ်ၼႄ သူၵေႃႉ သူၵေႃႉ။ ၶိုၼ်းတၢၼ်ႇလီဝႃႈၼႃႇ ၵူၼ်းၸၢႆးထႅင်ႈတႄႉ မီးလုၵ်ႈၸၢႆးၽႂ်လႃႇ ၽႂ်လႆႈထွမ်ႇငၢႆႈ။ ပီႈၶႂ်ႈမီးလုၵ်ႈၸၢႆးႁူဝ်ယွႆႈ။ ဢေႃႈ။ ၸင်ႇဝႃႈ ၼွင်ႉဢွၼ်ႇတႄႉ ပီႈၸဝ်ႈယၵ်ႉတူၺ်းသူ ယၢမ်းဝၼ်းမိူၼ်ငိုၼ်းၼေႃႈ၊ သင်ၸိူဝ်ႉပေႃးယၵ်ႉတူၺ်း ယၢမ်းၶိုၼ်း ၶိမ်းမိူၼ်သႅင်ၼေႃႈ။ ၼွင်ႉဢွၼ်ႇပီႈ သီသုၵ်းလႅင် သွင်ႁွင်ႈ တွင်ႇယွင်ႈၶမ်းလဝ်ႈ သုတ်းမႃးၸမ်ၸႂ်ႁဝ်း လႄႈႁဝ်းၶႂ်ႈယွၼ်းထၢမ်ၼေႃႈ။ ၵိုင်ႇၵၢင်ႇႁၼ် ၵိုင်ႇၵၢင်ႇသုတ်းၸမ်ၼႆႉ ၵႂႃႇမႃးပိူၼ်ႈသမ်ႉလမ်းႁဵတ်းဢိင်ၵႂႃႇၼေႃႈ။ ၶႃႈမႃးၼွင်ႉဢိူၺ်းၼေႃႈ ၵမ်းၼႆႉၸၢႆးပီႈ ယွၼ်းၼႃႈလႆႈငိၼ်းၶေႃႈၵႂၢမ်းၼွင်ႉႁဝ်းလၢတ်ႈ ပၼ်ပီႈဢိတ်းၼႃႈၼိုင်ႈ ၸွၼ်ပိုင်ႈၶမ်ႁႂ်ႈလီလဵၵ်ႉၼၢင်း သင်တၢင်းထုင်ႉမိူင်းတွၼ်ႈၵႆလႆႈပႆၶဝ်ႈမႃး ၼွင်ႉၸွင်ႇလႆႈပႃးၵေႃႉၸွမ်း မႃးသူင်ႇၽႅဝ်ပွႆး ႁၼ်ၼႆၽႅဝ်ပွႆး။ ၸိူင်ႉၼၼ်တႄႉ လွင်ႈထၢမ် လွင်ႈတႆးၵေႃႉတႆးၸဵၼ်ဝႃႈၼႆႉ ပႃးသေပွၵ်ႈၵႂႃႇလႆႈၵေႃႈၵႂႃႇ ၵေႃႉလဵဝ်တိၵ်းတိၵ်းဢႃႈ ၵူၼ်းလီၸႃႉၼႆႉၼႃႇ။ ၸူမ်းမႃးၼွင်ႉဢိူၺ်း ၼွင်ႉဢိူၺ်း ပီႈၵေႃႈပဵၼ်မၢဝ်ႇၵႄႇ ၼွင်ႉၵေႃႈဝႃႈပဵၼ်သၢဝ်ၵႄႇ လၢတ်ႈၼႄလႄႇၽႅဝ်ပွင်ၶမ်း ၶွင်ၼႃႈဢွၼ်ႇၵီႈ ၼွင်ႉဢွၼ်ႇပီႈဢိူၺ်းၼႃႈ ၵမ်းၼႆႉၸၢႆးပီႈတေပႂ်ႉတွင်း ၶေႃႈၵႂၢမ်းဢွၼ်ႇသႅင်ၼွင်ႉၶိုၼ်းၼႃႈၽွႆး။ ဢမ်ႇမေႃၵေႃႈၸၢမ်းတူၺ်းၵၼ်ၼႆႉ ၵေႃႈၼႃႈၵူၼ်းလီၼႆႉၼႃႇ မၼ်းပဵၼ်မွင်ၵေႃႈ ၶဝ်ၵေႃႈႁွင်ႉတူၺ်းၵၼ်ၼႆႉ။ လႆႈဢႃႈ ပဵၼ်ဢၼ်ၼေႃႈ။ တွႆႇၼႆႉ ၶႃႈမႃးလၢတ်ႈပၼ်ပီႈႁဝ်းၼႃႈ ၶမ်းၼွင်ႉလဝ်ႈဢိူၺ်း သူၼွင်ႉပဵၼ်ၸိုဝ်ႈသင် ႁႂ်ႈပေႃးၸႅင်ႈလႅင်း ၵေႃႉႁၵ်ႉၵေႃႉပႅင်း ပိူၼ်ႈပွႆႇလႄႇ တီႈၼႆႈမိူင်းၼႆႉ သူၼွင်ႉသင်တေမႃးၵႆၼႄ ၼွင်ႉၼွင်ႉ ၼွင်ႉၼွင်ႉ။ ပေႃးဝႃႈၼွင်ႉၶဝ်မႃးၵႆ ပီႈၶဝ်ၵေႃႈမႃးၵႆဢႃႈ ၵႆတေႃႇၵႆ ၸၢင်ႈယၢပ်ႇၵၼ်ၼၼ်ႉၼႃႇ။ ၸႂ်ႈယဝ်ႉၼွင်ႉဢိူၺ်း ယွၼ်ႉပိူဝ်ႈၸိူင်ႉၼႆၼေႃႈ ဢီႈတႄႉ သမ်ႉၶိုဝ်းၽၵ်းမၼ်းလႅင် မၼ်းၶိုၼ်ႈသၢင်ႈၼႃႇၼွင်ႉဢိူၺ်း။ ၵွပ်ႈၼၼ်ၼေႃႈ ၼွင်ႉပဵၼ်မေးႁၢင်ႉဢႃႈ ပဵၼ်သၢဝ်ၼႃႇ ပီႈၵေႃႈၶႂ်ႈႁူႉၼေႃႈ ၵေႃႈပေႃးပဵၼ်မေးႁိူၼ်းၼၼ်ႉၼႃႇၼေႃႈ ၼင်ႇႁိုဝ်ပေႃးတေႁူႉၼၼ်ႉၼႃႇၼွင်ႉဢိူၺ်း ၶႅၼ်းတေႃႈ ပွႆႇၽၢၵ်ႇမၢၵ်ႇပၼ်ပီႈငိၼ်းတူၺ်းၵႂၢမ်းမၼ်း ပုၵ်ႈၼိုင်ႈသွင်ၵမ်းၼႆၼွင်ႉဢိူၺ်း။ မိူၼ်ၵၼ်ၼႃႇ ပေႃးပီႈၶဝ်ပဵၼ်ၽၵ်းမၼ်းလႅင် ၶိုၼ်ႈသၢင်ႈၼွင်ႉၶဝ်ၵေႃႈ ပဵၼ်ၽၵ်းၼွႆႉၶူမ်ၵၼ်ၵေႃႈဝႃႈ မၼ်းၸၢင်ႈၺႃးၵၼ်သႂ်ႇလေႃးၵၼ်ႁဵဝ်ႈၼၼ်ႉၼႃႇ။ ပေႃးၼႆၵေႃႈ ႁဝ်းမိူတ်ႈလေႃးၵၼ်ႁဵဝ်ႈၼႆ။ ၸႂ်ႈဝႃႈ ၽၵ်းၼွႆႉ ၽၵ်းမၼ်းလႅင် ဢၢႆႈမဵဝ်းသႂ်ႇလေႃးၵၼ်ၼွႆႉ ၵူၼ်းလီၸႂ်သမ်ႉ ၵူၼ်းလဵၼ်ႈၽူင်းၶႅၼ်ၼႆႉ ဝၼ်းၼႆႉတႄႉ မၼ်းလႅပ်ႈၵၼ်ၵမ်းလဵဝ်ဢႃႈ။ ၸႂ်ႈယဝ်ႉ ၸႂ်ႈယဝ်ႉၼွင်ႉဢိူၺ်း။ ပေႃးၼၼ်ၵေႃႈ တေလႆႈဝႃႈႁိုဝ်လႃႇၼႆ ပေႃးၼၼ် ပီႈဢိူၺ်းၼႆဢေႃႈၼေႃႈ။ သူၼႆႉ ႁဝ်းၶႂ်ႈသူဝႃႈတႄႉ။ ယၢမ်းဝၼ်းၼၼ်ႉၼႆၼေႃႈ ႁၵ်ႉဢိူဝ်ႈ ႁွမ်မိူၼ်တီႈပဵၼ်ပႃႈတႂ်ႈတႃၵေႃႈ ဝႃႈမၼ်းၼမ်ၼႃႇ ပေႃးလွင်ႈတၢင်းႁၵ်ႉတၢင်းပႅင်း။ ၸႂ်ႈဝႃႈ ပီႈၵေႃႈဝႃႈ ပီႈတႄႉ ပဵၼ်ၵူၼ်းမႃးတႄႉ သၽႃႇဝၵူၼ်းၸၢႆးၼၼ်ႉတႄႉ ပီႈၵေႃႈလီၸႃႉထူပ်းၸႂ် ႁၼ်ၸႂ် ၵူၺ်းၵႃႈ ဢၼ်ပီႈပႆႇႁၼ်ၼႆႉၵေႃႈ ႁၵ်ႉၵမ်ၸႂ်ၽႅဝ်ၼွင်ႉဢိူၺ်း။ မိူၼ်ၵၼ်ၵေႃႈ ပီႈၸၢႆးဝိမလႃး ႁဝ်းၵေႃႈ ပေႃးလွင်ႈလီဝၢင်းတႄႉ ပိူၼ်ႈဝႃႈ မိူင်းမၢၼ်ႈမိူင်းၶႄႇ ၵႃႈလႄႇၵႄႇပၢၼ် မႃးလႄႇၵၢၼ် မႃးလီမႃးၵူႈတီႈ မႃးပွၵ်ႈမႃး ဢၼ်ပႆႇႁူပ်ႉပႆႇၺႃးလႆႈၶိုၼ်း ပီႈဝိမလႃး တၢင်းယၢၼ် မေႃၵႂၢမ်းလူင်ဝၢင်းဝႆႉ။ ၸႂ်ႈဢႃႈ မႃးမႅၼ်ႈၼႆႉ တူဝ်ၵဝ်လီလီ ဢဝ်ၵမ်းၼႆႉတႄႉ ပေႃးမေႃၵဝ်တႄႉ ၵွႆၼႂ်းၵႄႈမႄႈႁၢင်ႈတိၼ်သုင် ဝႃႈတႄႉၵေႃႈ ၼွင်ႉဢိူၺ်းၼေႃႈ လၢတ်ႈတူၺ်းလႄႈၼေႃႈ ပေႃးသူႁူႉၸၵ်းၸိုဝ်ႈၵေႃႈ ၸူဝ်းမၼ်းၼႃႇ ပေႃးသူပဵၼ်ၵူၼ်းၸၢႆးတႄႉ ၶႂ်ႈၼွၵ်ႈသႅတ်ႈသေၼႆႉ။ ၼွၵ်ႈသႅတ်ႈၼႆႉ ပဵၼ်ၵႂၢမ်းႁႃ ၵႂၢမ်းတႆးၸပ်းၽၢၵ်ႇၼႃႇ ၵေႃႈဝႃႈ။ မၼ်းၸႂ်ႈၵႂၢမ်းတႆး ၵႂၢမ်းတႆးၸပ်းၽၢၵ်ႇၶႃႈ ၶႂ်ႈဝႃႈ ယွၼ်းမိုတ်ႈတူင်ႉတၵ်ႉၵပ်းသိုပ်ႇတူၼႆႉ။ ဢိူဝ်ႈ ၼၼ်ႉလႄႈ မၼ်းပဵၼ်ၵႂၢမ်းၼွၵ်ႈမိူင်း ပေႃးၼႆ ၵူႈလႃႈ ၵူၼ်းလီၸိူဝ်းႁဝ်းတႄႉ ၵႂၢမ်းၼႆႉ ဢီႈသင်ၶဝ်ႈမႃးၵေႃႈ ဢဝ်တေႃႇဝၼ်းလၼ်ႉဢွၵ်ႇၸိူင်ႉၼႆ။ ၸႂ်ႈဝႃႈ ပေႃးၼၼ်တႄႉ မၼ်းမိူၼ်ၵၼ် မၼ်းၸွင်ႇမၼ်းၵိူၼ်ၼႆ ႁဝ်းၵၼ်ၼႆ ပႆထွမ်ႇတူၺ်းဢိတ်း။ လၢတ်ႈလႄႈ လၢတ်ႈလႄႈ ၼွင်ႉဢိူၺ်း ၼွင်ႉၶမ်းၵူၼ်းႁၢင်ႈလီဢိူၺ်း။ ဢလူဝ်း မိူဝ်ႈၼႆႉ လူမ်းမႃးထူလဵဝ်လဵဝ် လူမ်းပိဝ်ႁွင်ႈငဝ်းႁွင်ႈ ၼွင်ႉၼႃႇ ပီႈၶၢမ်ႈလၢႆၵွင်လၢႆၵွင် သင်ၺႃးၵၼ်ၼႃႇ။ ဢႃႈ သဵင်ဝၢၼ်ၼႆႉလူးၼႆႉ တီႈလီမီးႁၢင်ႈ မီးႁိူၼ်းၵေႃႈ ဢမ်ႇႁူႉၼႃႇ။ သင်ဝႃႈ တူၺ်းၵႂႃႇလူး မိူဝ်ႈၼႆႉ ပၼ်ၵႃႈ ၵေႃႈသႅင်ဢွၼ်ႇ ၼွင်ႉယိင်းပီႈႁဝ်းၶႃႈ ၼွင်ႉဢွၼ်ႇပီႈဢမ်ႇတွၼ်ႈထူပ်း ၽွမ်ႉၺႃးပီႈယူႇသၢင်ႈမိူင်း ပိူၼ်ႈတၢင်ႇၼႄယူႇသၢင်ႈ တီႈႁူႉၸၵ်းၵၼ်။ ၸူမ်းယဝ်ႉ ၸူမ်းမႃး ၼွင်ႉယိင်းၵူၼ်းႁၢင်ႈလီဢိူၺ်း။ ၸူမ်းၵေႃႈယႃႇပေလၢတ်ႈ ပေႃးၸူမ်းဢႆႈ လၢတ်ႈၼၵ်းၵိုၵ်းၵိုၵ်း ၸိူင်ႉၼႆ မၼ်းပေႃးလီထွမ်ႇၵၼ်ဝႃႈ။ ႁၢင်ႈၵိုၵ်းလူး ၼွင်ႉဢိူၺ်း။ ဝၢင်းမိူဝ်ႈႁၼ်ပီႈႁဝ်းၶႅၵ်ႇမၼ်းၼႆႉ သူလုၵ်ႉမႃးတၢင်းပႃႇလႄႇတဝ်ႈၼႆႉ ႁႃသူဝႃႈႁၢင်ႈ ႁဝ်းလုၵ်ႉမႃးတၢင်းပႃႇလႄႇတဝ်ႈ ႁဝ်းၶဝ်ႈတၢင်းၽၢႆႇၼႆႉ ႁွတ်ႈမႃးထိုင်ထုင်ႉမိူင်းသုၶမ်း ၵေႃႈၼွၼ်းၼႃႈယုမ်ႉၼႃႈယမ် ႁၼ်မေႃၵေႃႈဝၢင်းၼေႃႈ။ မႃးယိပ်းထိုင် ယူႇတႄႉ မႃးယိပ်းထိုင် ဝႃႈၶႂ်ႈယိပ်းပဵၼ်ၼုမ်ႇတူၺ်းၼႆႉ။ မႃးယိပ်းထိုင်ၼႆႉ မၼ်းလႆႈ ဢၢႆၵူၼ်းယိင်းၼႆႉ တေႃႇႁွမ်မႃးၶႅၼ်း။ ၸၢင်ႈသွတ်ႇႁႂ်ႈၵေႃႈယိပ်းၵၼ်။ ဢွႆႇ ဢၼ်ၼေႃႈ ႁဝ်း ၵေႃႈယွၼ်းႁူႉၸၵ်းႁၵ်ႉၸူး လူမိူဝ်ႈၼႆႉၼွႆႉလႄႈ ယိၼ်းသတၢင်ႇ ပိူၼ်ႈပေႃႈၶၢဝ်ႇ ပိူၼ်ႈမိူဝ်းၶၢဝ်ႇၵၼ်ဝႃႈ မိူင်းသုၶမ်း ၼမ်ႉယၢမ်းၼႆႉ မီးၶႅင်ႇပွႆႇပျေႃႇ ၼႆလႄႈ ႁဝ်းၵေႃႈသင်ႇတေႃႇမႃး ၶဝ်ႈပွႆႇၶဝ်ၼႄၵွၼ်ႇၼႄၼေႃႈ။ မႃးၺႃးႁဝ်းလႄႈတႄႉ ၵမ်းၼႆႉတႄႉ ႁူႉၵၼ်ၵၼ်ၼေႃႈ။ သၢဝ်လဵၼ်ႈၶဝ် မႃးလဵၼ်ႈၽဵတ်ႉလဵၼ်ႈလႅင်းၼႆႉ မႃးၺႃးၵူၼ်းၵျေႃႇၸိူင်ႉႁဝ်းၼႆႉတႄႉ ၵွင်ႉထွၼ်ထူၺ်ႈၵႃႈ။ သင်ဝႃႈတူၺ်းၵွၼ်ႇၼေႃႈ ဢၵျွင်းဝႃႈ မိူဝ်ႈၼႆႉ လႄႈသၢင်ႈတၢင်းတေႃႇ တီႈလူင်ၶွၼ်ႈၸွၵ်းလႄႈ မၵ်းၵွၼ်ႇၼေႃႈ လေႃႇၵၼ်ၵႃႈၼေႃႈ ၶွၼ်ႈၸွၵ်းၵၼ်လႅဝ်ၵေႃႈ မၵ်းၵွၼ်ႇ ၸူဝ်ႈသင်ၶီႈလႅဝ်ၼႆႉ ပဵၼ်သင် ပိူၵ်ႇလႅဝ်ၼႆႉ မီးၼႃႇၼွင်ႉ ယႃႇပေၸႂ်မႆႈၼႃႇ။ ႁဝ်းလုၵ်ႉဢဝ်လၢတ်ႈတိူဝ်း ထုင်ႉမိူင်း တီႈလႂ်ၼိုင်ႈ သူၶႂ်ႈႁူႉ ၶႂ်ႈႁၼ် တီႈၵိၼ်တီႈသဝ်း ၼွင်ႉႁဝ်းဝႃႈသူၼေႃႈ ဢၼ်တီႈၵိၼ်ၼွင်ႉႁဝ်း တေမီးၵူႈဝၢၼ်ႈၵူႈမိူင်း ယုမ်ႇထိုင်ၼွင်ႉပျေႃႇ ၵူႈတီႈၵူႈတၢင်း ဢၼ်မိူဝ်ႈဝေႇႁႃႇၼွၼ်းၼေႃႈ မိူဝ်ႈဝေႇႁႃႇ ၸႂ်ႈတႄႉတႄႉဝႃႈၼေႃႈ။ ၵွပ်ႈပိူဝ်ႈ ၵူၼ်းမီးငိုၼ်းမီးၼၼ်ႉၼႃႇ ၵူၼ်းလႄႇၸႂ်မၼ်း မၼ်းၵေႃႈမီးတီႈယူႇၼႃႇ ၵႃႈယူႇ ပီႈၼွင်ႉဢဝ်တီႈလႂ်ၵေႃႈ ယူႇတီႈၼၼ်ႈၼႆၶႃႈ။ ၵေႃႈၼၼ်ႉ ဢေႃႈ ယႃႇၼေႃႈ ဢေႃႈ ပီႈႁဝ်းမၢင်ပွၵ်ႈ ပိူၼ်ႈထႃႈပိူၼ်ႈႁိုၼ်ၵေႃႈ ႁဝ်းသမ်ႉဢမ်ႇမႃးၵႃႈ ပိူၼ်ႈၶႂ်ႈလႃႇလႃႇ ၼႆၵေႃႈ တဵၵ်းလႄႇၼွၼ်းဝႆႉႁိူၼ်း ပိူၼ်ႈမိူင်းၵႆ တီႈယူႇၵိူတ်ႇ ၼႆတီႈပိူၼ်ႈပၢၵ်ႇဝႃႈ မိူင်းယႂ်ႇယူႇ ယူႇဢၼ်ဝႃႈ ပိူၼ်ႈဝႃႈၼေႃႈ ပေႃးပဵၼ်ဝူဝ်းၽၢတ်ႇ ၽူႈပဵၼ်ၼိူဝ်ႉၼၼ်ႉၼႃႇ ၵူၼ်းၽၢတ်ႇၸိူဝ်ႉၽၢတ်ႇၸၢတ်ႈၼႆႉ ၶႂ်ႈလိုမ်းဝၢၼ်ႈၵဝ်ႇမိူင်းလင်ၼႆႉၼႃႇ။ သင်ဝႃႈပဵၼ်ၼိူဝ်ႉၼႆႉ ပိူၼ်ႈၵေႃႈပႆႇဢဝ်ၵႂႃႇႁဵတ်းၼိူဝ်ႉသူမ်ႈၼႆႉၵွၼ်ႇၶႃႈ။ သင်ဝႃႈတူၺ်းၵွၼ်ႇ လုၵ်ႈၼွင်ႉၼႆႉတႄႉ ပီႈႁဝ်းၼေႃႈ ၼွၼ်းသူတီႈၼေႃႈ ပၼ်ၵၢင်ၼႂ်မိူင်း သႂ်လႅင်းမႃး ၸပ်းၵႃႈၸွမ်းပႆၼေႃႈ။ မိူဝ်ႈတီႈၸၢတ်ႈတီႈၽင်ႁူၵ်းႁူၵ်းႁဵတ်း တီႈပိူၼ်ႈဝႃႈ မိူဝ်ႈယႂ်ႇၵွႆး ၵွႆးၼႃႇ မိူဝ်ႈလႂ်မိူဝ်ႈလႂ်ၵေႃႈ တဵၼ်းပႆဝၢင်းသွႆး ႁၢင်ႈယၢင်ႈၸွမ်း ထုင်ႉမိူင်းပိူၼ်ႈတၢင်းၼႆႉ လီလီႁႃလဵၼ်ႈၽဵတ်း လဵၼ်ႈလႅင်း ၺႃးၸိူဝ်းၺႃးသုင် ၵွႆးပႆႁၼ်ပီႈႁဝ်းၶဝ်ၼႆႉ။ ၼႃႈယိင်းဢိူၺ်း သူလၢတ်ႈမႃးၼႆႉ ဢီႈတႄႉ လွင်ႈၽဵတ်ႉလွင်ႈလႅင်းၼႆႉ သမ်ႉပႆႇ ႁဝ်းတေပျေႃႇၶဝ်ႈမိူင်းၼိုင်ႈသေ မိူင်းၼိုင်ႈ ပျေႃႇဝၢၼ်ႈဝၢၼ်ႈၼိုင်ႈ ဝၢၼ်ႈၼိုင်ႈသေ ယဝ်ႉၼေႃႈ ၵႃႈၼႃႈႁိူၼ်း ၼႃႈယေးတီႈႁဝ်း ပႆႇမႃးဝူၼ်ႉၸႂ်ပႃး။ ၵွႆး ဝၼ်းၼၼ်ႉၼႆႉ ဢိင်တႃႇၵေႃႈ ပႆႇထူပ်းၼႃႈ ယိင်းဝႃႈ မႃးထူပ်းၼႆႉ သမ်ႉပႆႇႁဵတ်းၼႃႈႁိူၼ်းၼႆႉ ပေႃးဝႃႈၶႃႈၼႆႉ ၵွႆးၵေႃႈ တေလုၵ်ႉ လုၵ်ႉၼိုင်ႈၶဝ်ႈလဵင်ႉယူႇၼႆ။ ဢွႆႈ ဢၼေႃႈ ဢေႃႈ ပီႈႁဝ်း ဢဝ်ၼေႃႈ ဢဝ်သဝ်းတီႈႁိူၼ်းတီႈယေး ၼွင်ႉႁဝ်းၶႂ်ႈၵိၼ်ၵေႃႈၼေႃႈ မႄႈထဝ်ႈလဵင်ႉ ဢေႃႈ ၼွင်ႉႁဝ်းၶႂ်ႈၼွၼ်းၵေႃႈၼွၼ်း ဢေႃႈ ၵေႃႈပႃးတီႈၼွၼ်းမႄႈ ၶႃႈမိူဝ်ႈၼွင်ႉလဵင်ႉ ပီႈႁဝ်းတီႈ ယၢမ်းမိူဝ်ႈႁဝ်းၵႂႃႇ ၼႆၵေႃႈ မၢင်ပွၵ်ႈၼေႃႈ မႄႈၵွၼ်ႇထဝ်ႈၵေႃႈ လႃႇႁွမ်ၵွင်ၼႃႈႁိူၼ်း သင်လူင်ဢေႃႈၼေႃႈ။ မၼ်းပဵၼ်ၼႆၵႂႃႇ ၸွင်ႇဝၢင်းလီ မႃးႁွတ်ႈမိူင်းၸူးၼႆတႄႉ။ သင်ဝႃႈတူၺ်းၵွၼ်ႇ လုၵ်ႈၼႆႉၼႆႉ ၼွင်ႉဝၢၼ်ႈပီႈတီႈလၢတ်ႈၼႆႉ သၢႆၵဝ်လႅင်းလႅင်းၼႃႇ ဝၢၼ်ႈၵၢင်ၼႂ်မိူင်းလႅင်းမႃး ၼွင်ႉဝၢၼ်ႈပီႈထၢမ်ႁႃလႅင်းၽူင်းၼေႃႈ။ မၢင်ပွၵ်ႈမီးႁဝ်းၵေႃႈ ႁဵတ်းၼႂ်းၵၢၼ် ၶိုၼ်ႈၶိုၼ်ႈလူင်းလူင်း ၵေႃႈႁဝ်းတေဢမ်ႇတၢင်ႇဢမ်ႇသွၼ် သွၼ်တႃႇလၢႆးၶူဝ်းလၢႆးလဵင်ႉမႂ်ႇမႂ်ႇ မိူဝ်ႈၶပ်ႉဝႆႉၼိုင်ႈ ဝႆႉၼိုင်ႈသေ ယဝ်ႉလႄႈ ႁွတ်ႈမိူင်းဝၢၼ်ႈၶဝ်ၵႆၼႆႉ။ ၵွႆၼမ်ဢေႃႈၼႃႇ ၺႃးမႄႈယိင်း မႄႈယိင်းတေၸႃႉၺႃးၸႄႈၵေႃႈမႄႈၼႃႇ ထၢင်ႇပဵၼ်လုၵ်ႈပႂ်ႉမႄႈတႄႉ တေပဵၼ်လုၵ်ႈသင်ၵေႃႈဢမ်ႇႁူႉၵေႃႈမႄႈ။ မိူင်းၶမ်းၼႆႉၵေႃႈ ၽႅဝ်တီႈလႂ်ၵေႃႈ ႁဝ်းၼွင်ႉမူၼ်းၼၼ်ႉၼႃႇပီႈ။ မိူင်းၶမ်းၽႅဝ်တီႈလႂ်ၵေႃႈ ႁဝ်းၼွင်ႉမူၼ်းၼၼ်ႉၼႃႇပီႈ။ ဝႃႈသူပီႈတေထၢမ်ထၢမ် တေၵိၼ်တေသဝ်း တီႈမိူဝ်ႈၼႆႉ ႁဝ်းၼွင်ႉသဝ်းလၢတ်ႈတၢင်း ထုင်ႉမိူင်းသုၶမ်း ဢၼ်ဢၼ်ၼႆႉ ပိူၼ်ႈႁဵတ်းၼႃႇ ၵွႆး လူင်ဢၼ်ၼၼ်ႉဝႆႉၼႃႇ ဢေႃႈ ၵေႃႈမီးတီႈယူႇၼၼ်ႉၼႃႇ။ ၵမ်းၼႆႉ လႆႈလုၵ်ႈပႂ်ႉမႄႈၼႆႉ လႆႈပႂ်ႉၵိၼ်မၼ်းမႃးလႃႈ ထၢင်ႇတႄႉ။ ဢွႆႈဢၼေႃႈ ပီႈႁဝ်းမႃးၵႂႃႇ ၵႂႃႇပွင်လုၵ်ႈၼုင်ႈ ၵႂႃႇယႃႉႁဝ်းသိုဝ်ႉထႅင်ႈလုၵ်ႈၼိုင်ႈ ပေႃးဝႃႈႁၼ်ၽူႈၸၢႆးၵေႃႉလႂ်ၵေႃႈ ႁဝ်းၶႂ်ႈၵဝ်း ပိူၼ်ႈလဝ်ႈၵေႃႈ ႁဝ်းလႅၼ်ႈမိူဝ်းသႂ်ႇ လၢႆၵူၼ်းမႂ်ႇမႂ်ႇ ၼႄပႅတ်ႈတၢင်းႁၢင်ႈတၢင်းၽၢင် ပေႃးဝႃႈႁုင်ၶဝ်ႈၽၵ်းမႃးတီႈၵိူဝ်ႇၵေႃႈ မၼ်းသၢင်ႈၵွၼ်ႇၼေႃႈ။ ၶဝ်တဵမ်ၶႂ်ႈမႄးဝႆႉၼႆ တီႈတႄႉၵေႃႈတူၺ်းၼႃႇ။ ၶိတ်းထၢင်ႇမိူၼ်ၵၼ်ၵၼ်။ သင်ဝႃႈတူၺ်းၵွၼ်ႇ လုၵ်ႈၼႆႉ တီႈႁဝ်းၼွၼ်းတီႈမိူၼ်ၼႆ ယဝ်ႉပီႈၸွင်ႇလႆႈထိုင်ၵႆမိူင်းသၢၼ်းၼေႃႈ။ သူလုၵ်ႈပီႈ ပေႃးၼင်ႇၸၢႆးၵဝ် ယင်းဢၼ်ၼႆႉ သင်ပီႈၵဝ်မႃးမိူင်းၵႆ ႁႂ်ႈလႆႈ ပႂ်ႉထွမ်ႇတူၺ်းလႄႈၼႃႈ။ ႁဝ်းတေပေႃးလႆႈယိၼ်း ပိူၼ်ႈႁဵတ်းတၢင်းပွႆးတၢင်းၼၢင်း လႅၼ်ႈႁဵတ်းၶိူင်ႈၶူဝ်းၶိူင်ႈလဵင်းၶႃႈပွႆး ဢၼ်တီႈႁိူၼ်းတီႈယေး လွင်ႈၵၢၼ်လွင်ႈငၢၼ်း တီႈႁဝ်းမႃးဢဝ်သလၢင်းပႃး။ ၵူၼ်းႁၢင်ႈလီၼႆႉ ၵျေႃႇၶမ်ႇၵေႃႈ ၶႂ်ႈႁဵတ်းၵၢၼ်ဢဝ်မႃးၼႆၼႆႉ။ သူလူႇမႃးႁွတ်ႈ ပွတ်းလၢတ်ႈတိူင်း တုင်းမိူင်းၼႆႉဢေႃႈပီႈ။ ဝႃႈလႃႈၵေႃႈ သူပီႈမႃးၵႃႈသႅင်ႁႃႉ၊ ဝႃႈလႃႈၵေႃႈ သူပီႈမႃးၵႃႈၶမ်း၊ ဝၢၼ်ႈမိူင်းသူၼေႃႈ ၼမ်ႉႁၢင်ႈလူင်လႃႈလႅင်း။ သႅင်ၼွင်ႉယွၼ်းတွင်ႈထၢမ် ပီႈႁဝ်းပေႃးၸႅင်ႈလႅင်းပွင်ႇ၊ သူပီႈမႃးၵႃႈဢိူဝ်ႈ ပီႈမႃးၶၢႆ။ မိူဝ်ႈသူပီႈမႃးႁွတ်ႈမိူင်းသူၶမ်းၼႆႉ သူပီႈမႃးၵႃႈဢိူဝ်ႈ ပီႈမႃးၶၢႆၼေႃႈၼေႃႈ။ ၶႂ်ႈဝႃႈၼႆ ၶႅင်ႇၵေႃႈၼႆႉ ယၢင်ႇၶႅင်ႇၵေႃႈမိူၼ်ၵၼ် ႁႂ်ႈသမ်ႉမႃးၺႃးၵၼ် ၵေႃႈၺႃး ဢၼ်ပိူၼ်ႈဝႃႈ ယႃႇပေပွႆးၸႃးၼႆႉ ႁဝ်းပဵၼ်ၸႃးပွႆးၶႅင်ႇၵေႃႈ။ ၼွင်ႉဢိူၺ်း ပႂ်ႉထွမ်ႇၼႆႉၼႃႇ ပႂ်ႉထွမ်ႇတူၺ်းၶေႃႈၵႂၢမ်း ပီႈၸၢႆးပႆဝၢင်းၵမ်းၼႃႇ ၼွင်ႉဢိူၺ်း။ ပီႈၸၢႆးပႆဝၢင်း မႃးထွမ်ႇၸိုင်ၼႆႉ ဢၢပ်ႈၶိုၵ်ႉဝႆႉၵၼ်။ သင်ဝႃႈၼႆတႄႉ ၼွင်ႉဢွၼ်ႇပီႈ မိူဝ်ႈတႄႇၸႃႉ ပီႈထၢင်ႇဝႃႈ ၼွင်ႉပီႈပဵၼ်သႅင်လီမိူင်းၵွင်း ထိုင်တီႈပီႈထုၵ်ႇဢဝ်ၼႂ်းထူင် လႄႈၶိုၼ်ႈယုၵ်ႉသၢႆသုၵ်ႈ ဢၵျေႃႇၺႃးထႅင်ႈမဵဝ်းလုၵ်ႈသႅင်တူႈၼႆႉ လီၼေႃႈ သူၼေႃႈ။ ၸဵပ်းတီႈႁႂ်ႈမၼ်းၵိုၼ်းၶိုၼ်းၼၼ်ႉၼႃႇ ႁႂ်ႈၵေႃႈမၼ်းၵိုၼ်း ၵေႃႈမိူၼ်ၵၼ်လႄႈၼႃႇ။ ၼႆယဝ်ႉ ၼွင်ႉဢွၼ်ႇပီႈ ပီႈထၢင်ႇဝႃႈ တေလႆႈဢဝ်ၼွင်ႉႁဵတ်းပဵၼ်လုၵ်ႈပႂ်ႉလုၵ်ႈပႃး မႄႈၵူၼ်းထဝ်ႈႁဝ်းၵႂႃႇ ႁႅၼ်းၶဝ်ႈၽၵ်းဢွၼ်ႇသေ ၼင်ႈသုင်ဢႃႇၵိၼ် ႁွႆးဢၵျေႃႇသူၵေႃႈ ပဵၼ်ထႅင်ႈၵူၼ်းလီမိူၼ်ႁဝ်းႁႃႉၼႆ မိူၼ်ႁဝ်း။ ၼၼ်ႉၼႃႇ ႁဝ်းၵေႃႈဝႃႈ တေမႃးၵႆႉ ၵေႃႈတူၺ်းတိၼ်တူၺ်းၶူဝ်းတူၺ်းလဵင်ႉၼႆႉ မၼ်းဢမ်ႇမိူၼ်ၵၼ်။ လဝ်ႈဢိူၺ်း လဝ်ႈဢိူၺ်း သူတႄႉ ပေႃးလွင်ႈမိူဝ်ႈၶဝ်ပွႆးၶဝ်လၢမ်း ႁၵ်ႉၶမ်ဝႃႈမၼ်းၵျေႃႇ ၵွႆးၵႃႈၵၼ်ၼႃႈႁိူၼ်းၼွင်ႉဢမ်ႇၵေႃႈ သူၼွင်ႉသင်ပေႉလၵ်းလႅမ် သူၼွင်ႉသင်ပေႉလၵ်းလႅမ် ၵၼ်ၼႃႈႁိူၼ်းၸွမ်းၸွႆႈၸွမ်းထႅမ်ၼေႃႈၼႆႉ။ ႁဝ်းၵေႃႈဝႃႈ ႁဝ်းလၵ်းယၢင်ႇ လၵ်းႁဝ်းၼႆႉ ၵၢၼ်လႅၵ်ႈဢဝ်ငိုၼ်း ပိူၼ်ႈၵေႃႈၽွင်ႈငိုၼ်း ပိူၼ်ႈမႃးလၵ်းလႅၵ်ႈဢဝ်ၽွင်ႈ ပိူၼ်ႈၽွင်ႈလႃႈလႃႈ။ ၼွင်ႉဢိူၺ်းၼႃႈ ဢၵျေႃႇမႆႉလႅမ် ပိူၼ်ႈၸွင်ႇဢၢင်ႈဢၢၼ်းပၵ်း ၵူၼ်းလၵ်းၼႆႉ ယႃႇဝႃႈလၵ်းႁဵတ်းၵၢၼ်ၼႃႈႁိူၼ်းၼႃႈယေး ဢၵျေႃႇပဵၼ်လၵ်းသႅင်လီ ယိင်းၵဝ်ႇယၢၼ်လႃႇ ၽေးၵီႈၸူးၽုင်းၵိုၼ်း ယၢၼ်ႁိူၼ်းလဝ်ႈပွႆး ၼွင်ႉဢွၼ်ႇဢိူၺ်း ပီႈဢိူၺ်း ပေႃးမိူၼ်သူၵွႆးၵွႆးတႄႉ ႁမ်ႉၶႂ်ႈမီးႁၵ်ႉသူ ႁမ်ႉၶႂ်ႈမီးႁၵ်ႉသူၼေႃႈ ပီႈတေၸၢင်ႈႁဵတ်းႁိုဝ်ၼေႃႈ။ ၸၢင်ႈတေႁဵတ်းႁိုဝ်လႃႇ ပေႃးၶႂ်ႈမီးႁၵ်ႉၵေႃႈ ယႃႇပေယုမ်ႉမႃးတၢင်းၼႆႉယဝ်ႉ ယုမ်ႉမႃးတၢင်းပုၼ်ႉယဝ်ႉၼႃႇ ပေႃးၶႂ်ႈမီးႁၵ်ႉ။ ၶႂ်ႈၸႂ်ႉသိၼ်လဝ်ႈလႃႇၼႆႉ။ ၼၼ်ႉလႄႈဝႃႈ ၵေႃႈၶႂ်ႈမီးဢိတ်းဢိတ်း။ ႁွႆးဢႃႈ ဢၵျေႃႇဝႃႈသူၼႆႉ တူၺ်းဢႃႈၼႃႈ သူတႄႉ လီမုင်ႈလီယၵ်ႉ လီႁၵ်ႉတၢင်းဢႃႈၼွၵ်ႈ ႁဝ်းပီႈယၢင်ႇဢမ်ႇမိူဝ်းသွၵ်ႈႁၼ်ၼႆ။ ၸႃႉ တၢင်းၼႆႉတႄႉ မီးသင်မီးၵေႃႈ မီးဢွၼ်ၶေႃႈသုၵ်းဝႆႉ။ ၼွင်ႉပီႈ ဢၵျေႃႇဝႃႈ ၼမ်ႉၵေႃႈၼွင်ႉပီႈဢမ်ႇတဵၵ်း ၼွၼ်းၼွၼ်းၼႆႉ ပုင်ႈလဵၵ်းၵေႃႈ ၶၢမ်ႈမႃးၵဝ်ႇ ဢမ်ႇႁၢပ်ႇ ၵၢၼ်ယၢပ်ႇလႄႈၼၢင်းပၢႆႈၼေႃႈ သူၼေႃႈ။ ၸႂ်ႈၶႃႈ။ ၵၢၼ်ယၢပ်ႇလႄႈၼၢင်းပၢႆႈၼေႃႈ ၼွင်ႉဢွၼ်ႇပီႈ ပေႃးပဵၼ်ၼႆတႄႉ ၶႅၼ်းဢၼ်ဝိမလႃႇတေ ပႆႇဢဝ်ၵေႃႈ တေပဵၼ်ႁၢင်ႈၵႆမႃးယဝ်ႉ ၶျွၼ်ႉၼုမ်ႇၼုမ်ႇဝၢၼ်ၼေႃႈ ၵူၼ်းလဝ်ႈ။ လွင်ႈထႅင်ႈတႄႉ ယႃႇပေၵႂႃႇမီးပိူၼ်ႈဢၼ်တၢင်း ၵွပ်ႈတူၺ်းပိုၼ်းတူဝ်ၸဝ်ႈၵဝ်ႇ လီလီငၢမ်းငၢမ်းၼႆႉ။ ႁဝ်းတႄႉ ယိင်းၼွင်ႉဢိူၺ်းၼႃႈ ၽွင်းမိူဝ်ႈမီးတီႈပွႆးတီႈလၢမ်း ႁၵ်ႉၶမ်ဢိူဝ်ႈၵၼ် ၽိင်ႈၸိူဝ်းလုၵ်ႈၽူႈၸၢႆး ၸႂ်ႉမႃးၼႆႉ ႁဝ်းတႄႉ ပဵၼ်ၽွမ်ႉသေ ႁဝ်းတႄႉ ၶမ်လဵၵ်ႉၶျေႃႇၼုမ်ႇသူၺ်ႇပီႈ ၼႃႈၵၢၼ်ၼႃႈႁိူၼ်းၵေႃႈၸႃႉ တူင်ႇႁႆႈတူင်ႇၼႃးၵေႃႈ ႁဝ်းၸၢင်ႈ ၵွႆးၵႃႈမီးၵၢမ်ႇပွင်ႁူမ်ႈသူတႄႉ ၶီႈၽၢၼ်ယဝ်ႉယဝ်ႉ ယဝ်ႉယဝ်ႉ။ ပေႃးၵူဝ်ၽၢၼ်ၶဝ် ယႃႇပေၵေႃႈလၢတ်ႈၼမ်ႁႅင်းၼႃႇ။ ၸဝ်ႈဝႃႈၼႆတႄႉ ၼွင်ႉဢွၼ်ႇပီႈ ပီႈႁၼ်မိုဝ်းၼွင်ႉႁဝ်းပၢၼ်ၼေႃႈ ယူႇဢၼ်ၼွင်ႉပီႈႁဝ်းပၢၼ် ယွၼ်ႉပိူဝ်ႈႁဵတ်းၵၢၼ်ၸွမ်းၵႂၢင်ႈ ဢၵျေႃႇၼွင်ႉပီႈႁဝ်းပဵၼ်မိုဝ်းပၢၼ် ႁွႆးၽူင်းလၢႆးတၢင်းတႂ်ႈတၢင်းၼိူဝ်ၼေႃႈႁၵ်ႉဢိူၺ်း။ ၼၼ်ႉၼႃႇ ၵေႃႈလၢႆႈၶိုၼ်ႈ ၼေႃႈ ၶိုၼ်ႈလၢႆႈလူင်း လၢႆႈလူင်း ၶိုၼ်ႈလၢႆႈၶိုၼ်ႈ မိုဝ်းၵေႃႈၵွင်ႈ ပိူၼ်ႈႁဵတ်းၵၢၼ်မိုဝ်းၵေႃႈၵွင်ႈ ၼေႃႈ။ ၼေႃႈ ၸဝ်ႈဝႃႈၼွင်ႉ ပေႃးမိူၼ်သူၵွႆးၵွႆး လမ်မႃးၵွႆးၵူၼ်း ၶိုၼ်းမိူဝ်းၶိုၼ်းတၢင်းႁိူၼ်း လႃႈလိုၼ်းၼႆႉ ၶိုၼ်းလႆႈသုင် ၶဝ်ႈသူႇဢွၼ်ႇၵပ်းထုပ်ႉၽူႈယၢၼ်တႆးၼိူဝ်။ ၸိူင်ႉၼၼ် ၶဝ်လႆႈၵိၼ်ၼႆႉ ၵေႃႈ ၶဝ်မႄႈၶဝ်သိုဝ်ႉလဵင်ႉ ၶဝ်လႆႈၺႃး ၶဝ်လႆႈဝႃႈ ၽဵတ်ႈၼႆၵွၼ်ႇၼႃႇ။ ၸႂ်ႈဝႃႈ။ ၵေႃႈယႃႇၵႃႈယိင်း ႁဝ်းဝႃႈသူၼွင်ႉမေႃလႆႈ ပွင်မိူင်း တဵမ်ၵႃႈၶိင် ၵႃႈၵိူဝ် ၵႃႈၶဝ်ႈ ၵႃႈၽၵ်း ၵျွင်းၼွင်ႉလၵ်း ပၢႆၵႃႈၼႃႈႁိူၼ်းၼႃႈယေး ၼွင်ႉႁဝ်းႁူႉၸႂ်လဵၼ်ႈၽဵတ်ႈလဵၼ်ႈလႅင်း ၸူးႁၵ်ႉၸူးပႅင်း ပိူၼ်ႈလၢတ်ႈလႄႇၵၢင်ပွႆး ဢေႃႈ ၸူးႁၵ်ႉၸူးပႅင်း ပိူၼ်ႈလၢတ်ႈလႄႇၵၢင်ပွႆး။ ၼၼ်ႉၼႃႇ ပီႈၸၢႆးဝိမလႃႇဢိူၺ်း ပေႃးမိူဝ်ႈၼၼ်ႉ ပိူၼ်ႈတေႁဵတ်းပႅတ်ႈ ၵေႃႈမိူဝ်ႈၼၼ်ႉ ပိူၼ်ႈၸင်ႇပႅတ်ႈ။ ၼွင်ႉယိင်းဢိူၺ်း တီႈတႄႉ လွင်ႈႁၵ်ႉၼႆႉ ၼပ်ႉၼိုင်ႈၵူၺ်းၵႃႈ ဢမ်ႇပၼ်ႁႂ်ႈထိုင်သီႇ တီႈထၢင်ႇဝႃႈ သူပဵၼ်သူၺ်ႇပီႈ ၵျေႃႇသူၼွင်ႉပဵၼ်ႁၢင်ႈဢွၼ်ႇ ပိူၼ်ႈပွႆႇပႅတ်ႈၼေႃႈ ၵမ်းၼႆႉ ၵႂႃႇယဝ်ႉ ၵႂႃႇယဝ်ႉ ႁဝ်းတႄႉ ပီႈဢမ်ႇထၢင်ႇ သႅင်ၼွင်ႉၶမ်း မႃးဢွၼ်ႇပဵၼ်ႁၢင်ႈၼွၼ်းၼႃႇၵူၺ်း။ သမ်ႉၵေႃႈထၢင်ႇဝႃႈ ႁဝ်းပဵၼ်သၢဝ်ၼႃႇၶႃႈ ပေႃးတၢၼ်ႇပၢၼ်ႁဝ်းၼႆႉ လႆႈပဵၼ်သၢဝ်ၼႆႉ ပေႃးတၼ်းလၵ်းလီ။ ၶဝ်ဝႃႈသိုပ်ႇလဝ်ႈၼႃႇၼႃႇ။ ဝႃႈယဝ်ႉၵေႃႈ ႁဝ်းဝႃႈ လၢတ်ႈၼႃႈ ၶၢမ်ႈမိူင်းတၢင်ႇယၢၼ်း ၶဝ်ႈမႃးတီႈပွႆးၼႆႉ ယွၼ်ႉဝႃႈ မႃးမႅၼ်ႈတၢင်း လဵၵ်ႉၶျေႃႇၼုမ်ႇသူၺ်ႇပီႈ သႅင်ႁၢင်ႈလီႁၢင်ႈငၢမ်း ၵျွင်းပဵၼ်ႁၢင်ႈၶမ်း လုၵ်ႈၸၢႆး ၶျႃႉဝၢင်းပႅတ်ႈလၢၼ်ႉပႅမ်ႇ ႁဝ်းပေႉတူၵ်းၸႂ် ႁဝ်းပေႉတူၵ်းၸႂ်လႃႈဢေႈ လႃႈဢေႈ။ ၼၼ်ႉတႄႉ ယႃႇပေၵုမ်ႇလၢတ်ႈလွင်ႈပိူၼ်ႈလႆႈလႃႈ လၢတ်ႈတူဝ်ၸဝ်ႈၵဝ်ႇၼႃႇ။ ၼႄႇၼႄႇ ၼႂ်းတႄႉ ၼွင်ႉဝၢၼ်ႈပဵၼ်ၼႃႇ ပီႈမႃးလႃႈ ပီႈသူတႄႉၼႃႇ ပဵၼ်ၸၢႆးပၢင်ဝၢႆး ၼွင်ႉဢိူၺ်း ၸၢႆးပႆဝၢင်း ပၢင်ဝၢႆးၵူၼ်းၵိုၼ်းၼႃႇ ပေႃးပွႆးဝၢႆး ပီႈၸွင်ႇၵွႆးမိူဝ်းႁိူၼ်းဢိူၺ်း ယိပ်းၶႄႇယိပ်းမႃး ၶိုၼ်းၶဝ်ႈၽႅဝ်ၽၵ်းတူႁူးလႅင်း ၵွႆးၵႃႈ ႁႃသေမႄးပႅင်းၶမ်းသဝ်း ၵေႃႈၸွမ်းႁဝ်းတႄႉ ႁၢမ်းလုတ်ႈပႃႇလႃႇ ၵႂၢမ်းမိူၼ်ၼွင်ႉႁဝ်းၼႆႉၼေႃႈ ၼိုင်ႈၶႅၼ်းၼႃႇ ဢမ်ႇဢဝ်ယဝ်ႉယူဝ်းသူဝႃႈ ဢမ်ႇဢဝ်ယဝ်ႉယူဝ်းသူဝႃႈ ၵူၼ်းၼိုင်ႈငၢၼ်းၼႆႉ။ ၵေႃႈၼၼ်ႉလႄႈ ၶႂ်ႈဝႃႈမိူၼ်ၵၼ် ၵေႃႈႁႂ်ႈပဵၼ်ၸၢႆးပၢင်ဝၢႆး ၵေႃႈႁႂ်ႈပဵၼ်ၼၢင်းလႅင်းပၢင် ႁႂ်ႈလႆႈၵေႃႈၺႃးၵၼ်ၼႆႉ။ ႁဝ်းဝႃႈ ပီမႃးလႄႈႁၼ်ယဝ်ႉ ယူႇဝႃႈ ၶမ်းၼွင်ႉမေႃၸွႆႈၵၢၼ်ၼႃႈႁိူၼ်းၼႃႈယေး လဵၵ်ႉဢေႇ ၶမ်းလုၵ်ႈၸၢႆးပိူၼ်ႈၶိုၼ်းၼႃႈပႅတ်ႈၼႃႈဝၢင်း ၵျွင်းလဵၵ်ႉၼၢင်း လိင်ႇလႅၼ်ၼႃႈႁိူၼ်းၵဝ်ႇ ၵျွင်းလဵၵ်ႉၼၢင်း လိင်ႇလႅၼ်လႆႈဢဝ်ပေႃႈႁိူၼ်းၼႃႈသူသမ်ႉပေႃးမဝ်း။ ပေႃးၼၼ်လႄႈ ပေႃးမိူၼ်ၼၼ်လႄႈ ၶႂ်ႈလႆႈဢိတ်းဢႃႈၼေႃႈ။ ၶႂ်ႈဝႃႈၼၼ်မႃးၼႃႇ။ ဢိတ်းၵေႃႈ ၶႂ်ႈလႆႈဢႃႈၼေႃႈ။ ပႆထွမ်ႇတူၺ်းလႃႈၼွင်ႉဢိူၺ်း။ ဢေႃႈ ယဝ်ႉဝႃႈ ၶႂ်ႈလႆႈဢိတ်းဢႃႈ လႆႈလူမ်မိူဝ်းၶိုၼ်းၼၼ်ႉလႄႈၶႃႈ။ ၼွင်ႉဢိူၺ်း ဢမ်ႇၼၼ်ၵေႃႈ ၶဝ်ႈၼွင်ႉဢမ်ႇမေႃတမ်ႁႃႉ ၼမ်ႉဝၢၼ်ပီႈမေႃတဵၵ်းႁႃႉ ၼွင်ႉယိင်းဢိူၺ်း။ မၢင်ၽဝ်ႇၵေႃႈၼေႃႈ ၼွင်ႉဝၢၼ်ပီႈ မိူဝ်ႈလႂ်ၵေႃႈ မိူဝ်ႈလႂ်ၵေႃႈ မေႃလၢတ်ႈမေႃယုမ်ႉလိင်ႇမႃးဝႃႈ လဵၼ်ႈၵႃႈၽူင်းဢွၼ်ႇၼွၼ်း ၸွမ်းပႂ်ႉထွမ်ႇဢဝ်ၶၢဝ်ႇ ၵဵဝ်ႇတင်းသူၺ်ႇပီႈမၢဝ်ႇ တၢင်းၼႂ်းတၢင်းပုၼ်ႉ သဵင်ႁုၼ်ႇႁိူဝ်ႇႁိူဝ်ႇၼေႃႈ ၽၵ်းလိူဝ်ပိူၼ်ႈ ပိတ်းၼွင်ႉပႆသဵၼ်ႈတၢင်း ၶဝ်ၽိတ်းဢဝ်ၼႃႈႁိူၼ်းသူ ၼွင်ႉပူတ်းၼႃႈဝႃႈ။ ၶႂ်ႈဝႃႈၼၼ်ၵေႃႈလႆႈယူႇၶႃႈ ဝႃႈၼၼ်လႄႈ ပဵၼ်ၶႃႈၼေႃႈ။ ၶႃႈမႃးလဵၵ်ႉၼႃႈၼၢင်းဢိူၺ်း ႁဝ်းတႄႉ ပဵၼ်ၼႃႈလုၵ်ႈၵူၼ်းၼႃႈၵႃႉၵုင်ႇသီႇ ပွႆးၵႃႈလၢတ်ႈလီ ပွႆးၼိုင်ႈသေလႄႈ ပွႆးၼိုင်ႈ ႁဝ်းတႄႉ ပေႃးၽိင်ႈထုင်းၽူႈၸၢႆးလၢႆယူႇတႃႇသေႇ မွၵ်ႇလူင်ၸၢမ်ပီႈဝၢၼ်ႇ သႅင်ၼွႆႉယိင်းၸွင်ႇတေၶႂ်ႈဢဝ်ၶဝ်ႈႁဵတ်းၵေႃႉၼွၼ်းမွၼ်ႇႁႃႉဢေႈ ႁႃႉဢေႈ။ ၼွင်ႉၶႂ်ႈလႆႈလဵမ်ႈ ၶႂ်ႈလႆႈလဵမ်ႈဝႃႈၵေႃႈ ၸၢမ်းတူၺ်းၼိုင်ႈဝူင်ႈၼိုင်ႈၶၢဝ်းႁႂ်ႈ တိတ်းတၢမ်းၼၼ်ႉဝႃႈ။ ၸၢမ်းတူၺ်းၼိုင်ႈဝူင်ႈၼိုင်ႈၶၢဝ်းႁႂ်ႈတၢႆ။ ၸဝ်ႈဝႃႈၼွင်ႉဢၼ်ပီႈ ႁဝ်းပီႈၵေႃႈ ယိၼ်းလီၵူဝ်ၼႃႈ ႁူဝ်ၸႂ်ၼႃႈငၢႆးယိင်း လဵင်ႉလိင်းပၢၵ်ႇပၢႆသၢမ်တူဝ် ဝႃႈၼွင်ႉပီႈၼႃႈ။ ၵျွင်းဢၼ်ၼွင်ႉဢွၼ်ႇပီႈပဵၼ်ၼႃႈ လုၵ်ႈမေးဢၼ်ပိူၼ်ႈႁဵတ်းၽူဝ်ၼွၼ်းဝၢင်း သႅင်ၶမ်းမႃးလဝ်ႈ သုတ်ႉမႃးၸမ်ႁိမ်းႁဝ်း သုတ်ႉမႃးၸမ်ႁိမ်းႁဝ်း ပီႈငိၼ်းၶေႃႈၵႂၢမ်းၼွင်ႉမွၵ်ႇလၢတ်ႈ ပရိသတ်ႈၵူၼ်းဢုမ်ႇ ႁဝ်းထၢင်ႇသုၼ်ပဵၼ်ထႅင်ႈတၢင်းသူၺ်ႇ သႅင်လဵၵ်ႉယိင်းသၢဝ် သႅင်လဵၵ်ႉယိင်းသၢဝ်ၼႆႉ။ ၼၼ်ႉလႄႈ ပီႈၼႆႉ သင်ၸိူဝ်ႉပီႈၶႂ်ႈဝႃႈ ၼွင်ႉပဵၼ်သၢဝ်ၼႆၵေႃႈ ဝႃႈလႆႈလူး၊ မီးတီႈယူပ်ႈတီႈယွမ်းလူး သင်ပဵၼ်ႁၢင်ႈလႃႇ။ ၵေႃႈလႆႈႁူႉသဵင်ႈၶိုၼ်းၵေႃႈ လႆႈဢမ်ႇၶႂ်ႈဝႃႈၼေႃႈ။ ၶႃႈမႃးၼွင်ႉဢိူၺ်းၼႃႈ ႁဝ်းတႄႉ ၵၢၼ်ႁႆႈၼႆႉၵေႃႈ ႁဝ်းပီႈတႃႉ ၵၢၼ်တွၼ်ႈၼႃးၵေႃႈ ႁဝ်းပီႈႁဵတ်း မၢင်ပွၵ်ႈယိင်းဢဝ်ယိပ်းမွၼ်းပၢႆၽၢႆႇသူပ်းပဵတ်းယဝ်ႉသေလႄႈ ၸတ်းၼႃႈၶဝ်ႁဵတ်းလွင်ႈၵၢၼ်ၼႃႈႁိူၼ်းပုၼ်ႈၽွၼ်း မၢင်တီႈၼႆႉၵေႃႈၼေႃႈ လႆႈယိၼ်းလႆႈယွၼ်း ယၢမ်းဝၼ်း ၵူၺ်းၵႃႈႁၢမ်ႈလုတ်ႇငိုၼ်းၸၢႆႇထူင်ပႃႈၼႆႉထူင်ပႃႈ။ မၼ်းၶႂ်ႈမိူၼ်ၵၼ်ၵေႃႈ ႁဵတ်းၵၼ်ဝႃႈ ပေႃးထူင်ၼၼ်ႉပဝ်ႇ ပေႃးထူင်ၼႆႉပဝ်ႇ ပေႃးၵွႆးဝၢႆးၵႂႃႇႁႃမိူဝ်းလႆႈ ႁႂ်ႈမိူၼ်ၵၼ်ၵေႃႈ လွတ်ႈထၢမ်မၼ်း။ ၶႃႈမႃးၼွင်ႉ ၶိုၼ်းလၢတ်ႈမႃးၼႃႇ ၵမ်းၼႆႉ ႁဝ်းဝႃႈပီႈ တေပႆတွင်း လွင်ႈၸွင်ႇၼမ်ႉၵႂၢမ်းႁၵ်ႉၶမ်း ၼႃႈဝၢၼ်ႈၶႂၢင် ၶႂၢင်မိူဝ်ႈယၢမ်းၼႆႉ ၶႂၢင်မိူဝ်ႈယၢမ်းၼႆႉ ၼၼ်ႉဢိူဝ်ႈ ၼၼ်ႉဢိူဝ်ႈ။ ၼႆႉ ၼွင်ႉယိင်းဢိူၺ်း ၼႆႉ ပီႈတႄႉၼေႃႈ ပတ်ႉၶဝ်ႈၵႂႃႇႁဵတ်းၼႃးၵေႃႈ မေႃၶုတ်းႁူဝ်တူဝ်ၵေႃႈ လၼ်ႇၵၼ် 50 ဝၼ်းၼႃႇ ယဝ်ႉသၢမ်တူဝ်ၼေႃႈၼႃႇ။ သူၶႂ်ႈႁၵ်ႉ ႁၵ်ႉဢဝ်ႁူဝ်ၸႂ်သူပူၼ်ႉဝႃႈၼႃႇ ၼွင်ႉဢိူၺ်း။ ဝၼ်းၼၼ်ႉတႄႉ တင်းၶႅၼ်းႁဵၼ်းၼွင်ႉဢဝ်ၶဝ်ဢိတ်း 50 ဝၼ်းယဝ်ႉသၢမ်တေႃႇ တင်းၶႅၼ်းဢိတ်း ႁႂ်ႈ 60 ဝၼ်းယဝ်ႉသၢမ်တေႃႇဝႆႉၵွၼ်ႇၼႃႇ။ ပေႃးၼၼ်တႄႉ ႁပ်ႉပွင်ၵၼ်ၼေႃႈ 2 လိူၼ်ပၢႆၽၢၵ်ႇ ယဝ်ႉႁူၵ်းတူဝ်တႄႉၼႃႇ။ ၶဝ်ႈႁႃႈတူဝ် ထိုင်တႄႉ ၶိပ်ႇမၢၵ်ႇၶွမ်ႇယူႇ။ ၵူႈတိုၵ်ႉၵႃႈၶွမ်ႇၵႃႈ ယိင်းသမ်ႉၵႂႃႇတၢင်း ဢၢႆႈၸၢႆးၵႂႃႇတၢင်း ၶဝ်ႈၼႃးၵေႃႈၶွမ်ႇ ၶဝ်ႈႁႆႈၵေႃႈငေႃႉ ၸၢင်ႈႁႂ်ႈမိူဝ်းဢဝ်ၶိုၼ်းဢဝ်။ ပေႃးၼၼ်ၵေႃႈ ပီႈၶႂ်ႈယိၼ်းထွမ်ႇတူၺ်းၵႂၢမ်းမၼ်းၼွင်ႉၼေႃႈ ၸွင်ႇတေပႆလီၼႃႇ ၸွင်ႇတေပဵၼ်လႄႈၼႆၼေႃႈ။ ၵူၺ်းၵႃႈ ႁဝ်းၵူၼ်းၸၢႆးၼႆႉတႄႉ ၼွင်ႉဢိူၺ်း မဵဝ်းမွၵ်ႇယႃႈၵူၼ်းၸၢႆးၼႆႉတႄႉၼႃႇ ၵိုတ်းတႃႇသၢမ်သီႇမဵဝ်းၼႆႉ ပီႈၵေႃႈဢမ်ႇၶႂ်ႈလၢတ်ႈ ၼွင်ႉၵေႃႈၸွႆႈၸွႆႈႁႂ်ႈဝူၼ်ႉဢဝ်ၵေႃႈလႄႈၼႃႇ။ ပေႃးလၢတ်ႈၼႆ ဢႃႈ ပေႃးမႃးၵွၵ်ႇၼႄပိူၼ်ႈၼႃႇ ၼႆႉ ၵမ်းၼွင်ႉၼႆႉ ၶႂ်ႈပဵၼ်ၼႃႇ ပေႃးမီးႁၢင်ႈထႅင်ႈၵမ်းၼႆႉ ပီႈဢမ်ႇၶႂ်ႈလၢတ်ႈမူတ်းၼႃႇ ၼွင်ႉဢိူၺ်း။ ၵေႃႈထၢၼ်ႇဝႆႉဝႃႈ ပေႃးယိၼ်းၶၢဝ်ႇဝႃႈ မိူဝ်ႈမိုဝ်ႉၶဝ်ႁုင်ၶႂၢၵ်ႈ မိူဝ်ႈၵၢၼ်ၼႃႈႁိူၼ်းၼႃႇ ဝႃႈဢမ်ႇၶႂ်ႈလႆႈဢီႈၸၢင်ႈလၢတ်ႈၼႄၵၼ်ႁႅင်းၼႆႉၵႃႈ။ ပီႈဝႃႈ ပေႃးၸွမ်းလွင်ႈႁၵ်ႉၼႆ ပီႈတေမိူဝ်းသွၼ်ဢဝ်ၼႃႇ မိူဝ်းသွၼ်တၢႆ 5 ဝၼ်း မၼ်းမေႃပၼ်ၼႆ လိုပ်ႈၶိုၼ်းၼၼ်ႉၼႃႇ။ ၼၼ်ႉၼႃႇဝႃႈ မိူၼ်ၵၼ်ၵေႃႈ ႁဝ်းၵေႃႈၸၢမ်းလႄႈ ဝူင်ႈၼႆႉ ပေႃးမၼ်းပဵၼ်ၵၢၼ် ႁဝ်းၵေႃႈလိုပ်ႈၶိုၼ်းၵႂႃႇၵေႃႈ။ ဝူင်ႈၼႆႉ တေလႆႈၸၢမ်းၵူႈဝၼ်းၼႃႇၼေႃႈ။ ၸၢမ်းၵူႈဝၼ်း တေႁိုဝ်လႃႇ။ တၢႆလႃႈ။ ၵေႃႈၸၢမ်းမႃးထၢမ်ၵၼ်ဢေႃႈၼေႃႈ။ တၢႆလႃႈ ၶဝ်ၼႆႉ ၵေႃႈဢမ်ႇၶႂ်ႈလႆႈမီးၵေႃႈလႆႈ။ ပေႃးၼၼ် ပေႃးဢမ်ႇၶႂ်ႈလႆႈၵေႃႈ ဢမ်ႇလူဝ်ႇလၢတ်ႈတေႃႇၵၼ်ႁႅင်းၵေႃႈယဝ်ႉ။ သမ်ႉႁၵ်ႉဝႆႉသေၵေႃႈ မၼ်းတိုၼ်းလေႃးလႄးၼႃႇ ၽၵ်းၸေႃးၼႆႉ မၼ်းတိုၼ်းလေႃးလႄး ဢၼ်ၶူမ်ၵေႃႈၶူမ် ဢၼ်ၶၼ်းၵေႃႈၶၼ်း ပဵၼ်ၽၼ်းႁွၵ်ႈၵၼ်ၼႃႇဝႃႈ။ မိူဝ်ႈၼၼ်ႉလႄႈ ၽၵ်းမၼ်းလႅင်ၼႆႉ ဢမ်ႇယၢမ်ႈၶိုၼ်ႈသၢင်ႈ ပေႃးမႃးၶိုၼ်ႈသၢင်ႈ တူၺ်းၸွမ်းၽၵ်းၼွႆႉ ၸွင်ႇတေယၢမ်ႈမၢၵ်ႇယၢမ်းၶွင်ၵူၼ်းၼႆႉ။ ပေႃးၽၵ်းၼွႆႉ ၽၵ်းမၼ်းလႅင် ၶိုၼ်ႈသၢင်ႈၸွမ်းၵၼ် ၵူဝ်ၽၵ်းၼွႆႉၵႂႃႇမၢၵ်ႇတီႈၽၵ်းမၼ်းလႅင်ၼႆ ႁူႉဢႃႈၼေႃႈ။ ၵေႃႈယဝ်ႉၵေႃႈ ပေႃးၽၵ်းၼွႆႉၵႂႃႇမၢၵ်ႇၶိုၼ်ႈမၼ်းၵေႃႈလႆႈဝႃႈ ပီႈပဵၼ်ၼင်ႇၼွင်ႉ ပေႃးၼၼ်ၵေႃႈ ပီႈၶႂ်ႈထွမ်ႇတူၺ်းၵႂၢမ်းၼွင်ႉၼႆႉ ၸွင်ႇ သူၼၼ်ႉ သူပဵၼ်မႄႈႁၢင်ႈလူင်တႄႉၼႆႉ။ မႄႈႁၢင်ႈဢွၼ်ႇ။ မႄႈႁၢင်ႈဢွၼ်ႇၼႃႇ သုမ်ႇပဵင်းႁဝ်းလႄႈၼႆႉ။ ဢူၺ်း မႄႈႁၢင်ႈလူင် ပေႃးလႆႈလႆႈႁႅၼ်တူၺ်း။ ပေႃးၶႂ်ႈႁႅၼ်တူၺ်း ၼင်ႈႁႅၼ်တူၺ်းသူၼႆႉ။ ၸႂ်ႈဝႃႈ ႁဵတ်းၼၼ်ၵေႃႈ ပဵၼ်မႄႈႁၢင်ႈလူင်၊ ပေႃးၸုၵ်းႁဵတ်းတူၺ်း ပဵၼ်မႄႈႁၢင်ႈဢွၼ်ႇ၊ ပေႃးၼင်ႈႁဵတ်းတူၺ်း မႄႈႁၢင်ႈလူင်၊ ပေႃးယုၵ်ႉတၢင်းပုၼ်ႉၼႆ တူၺ်းမႃး မႄႈႁၢင်ႈၵၢင်။ ႁဵတ်းၼၼ်လဵဝ်ၼေႃႈ။ ၸႂ်ႈ ႁဵတ်းၼၼ်။ ႁၢင်ႈၵႂႃႇႁၢင်ႈမႃးလဵဝ်ၼႆႉ။ ႁၢင်ႈၵႂႃႇႁၢင်ႈမႃး ၺႃးၵၼ်။ တၢႆလႄႈၼေႃႈ။ ၵေႃႈဝႃႈ ၵေႃႈပဵၼ်မၢဝ်ႇၵေႃႈ တၼ်းလႆႈၸဵတ်းမေး ၵေႃႈယင်းႁတ်းမွၵ်ႇ ၵေႃႈလႆႈပဵၼ်မႄႈႁၢင်ႈဝႃႈ။ ပေႃးမိူၼ်ဝႃႈ မိူင်းယႂ်ႇႁၢမ်းၵၢၼ်ႁၢမ်းၼႃး မိၼ်ၶႂ်ႈပွင်ပႃးႁႃၼႃႈ ၼုမ်ႇၼုမ်ႇဢွၼ်ႇၶမ်းၼႃႈၶဵဝ်သႂ်။ ထၢမ်မႃးၼႆၵေႃႈ ၼၼ်ႉၼေႃႈ။ ၼွင်ႉပီႈလဝ်ႈဝႃႈၼႆ။ လဝ်ႈယူႇတီႈ တီႈ ၸႃႉပေသႂ်ႇပႃးထိင်ႇၼႃႇ၊ ပီႈဢမ်ႇၶႂ်ႈလဝ်ႈထိင်ႇၼႃႇ ၼွင်ႉဢိူၺ်း။ ဢလူဝ်း ၼႆႉတေဝႃႈ ဝၼ်းဝၼ်းပဵၼ်မႃး မေႃမိူဝ်ႈၶႃႈၽႂ် ၵွၼ်ႇတၢၵ်ႇမႃးသႂ်ႇဝၢၼ်ႈႁူမ်ႈ တၢင်းပလွႆးမႄႈၵွၼ်ႇၼႃႇ ထဝ်ႈမႃးတႃႇပဵၼ်ၵႆႉပွင် ၽေႃႇတႃႇၼႃႈႁိူၼ်းၵၼ်ၼႆ။ ၶႂ်ႈဝႃႈၼၼ်ၼႃႇၼွင်ႉ ၵူၼ်းၶၢၼ်ႉတေႃႇၵူၼ်းၶၢၼ်ႉ ၺႃးၵၼ်ၼႆႉ ၵႆႉၺႃးၶမိၼ်လူးၼွင်ႉဢိူၺ်း။ သႂ်ႇပီႈႁဝ်းတွင်း ၶေႃႈၵႂၢမ်းၼွင်ႉႁဝ်းၼႃႇ ပေႃးဝႃႈႁဝ်းၶၢၼ်ႉႁုင်သူ သမ်ႉမႃးၶၢၼ်ႉမိူဝ်ႈၶၢၼ်ႉႁုင်ၶဝ်ႈၽၵ်း ပေႃးၼွင်ႉမိူဝ်းပႃးတၢင်းပုၼ်ႉ ၵိၼ်ပႃးႁိူၼ်းပုၼ်ႉ ပေႃးသူပီႈမိူဝ်းတီႈႁိူၼ်းပုၼ်ႉၼႆၵေႃႈ ၵိၼ်ဝႆႉႁိူၼ်းပုၼ်ႉ ႁၢမ်ႈႁႃႁိူၼ်းသေႁႃ။ ပေႃးၼႆၵေႃႈ ပဵၼ်ပေႃႈႁၢင်ႈမႄႈႁၢင်ႈထႅင်ႈၵမ်းၼႆႉၼႃႇ မၼ်းပႆႇၸႂ်ႈၼွင်ႉ။ ပီႈႁဝ်းဢၼ်ၼွၼ်းၼႆႉတႄႉ ပီႈဢဝ်ဝႃႈတူၺ်းၵၢင်ၵၢင်ၼႃႇ ပၢင်ပၢင် ပီႈႁဝ်းယႃႇႁႂ်ႈပီႈၵဝ်ၼႅင်ႈၼႃႇၼေႃႈ ဢၼ်ပီႈႁဝ်းတႄႉ မိူၼ်ၼင်ႇၼေႃႈ ယိင်းပီႈမွၵ်ႇငႃႇလႃႈတႄႉ ပီႈသမ်ႉမႃးၶဝ်ႈၶႃႈ ၼႆဝႃႈ ပိူၼ်ႈမိူဝ်းၶိုၼ်ႈၵႂၢင်ႈၶိုၼ်ႈပၢၼ်ၵေႃႈ ႁၢမ်ႈၸႂ်ႁွႆၸွႆႈမႃး။ ဝၼ်းၼၼ်ႉတႄႉ ၼွင်ႉဢိူၺ်း ႁႃးပီႈလႄႈၼွင်ႉ ပီႈတူၺ်း လီယိူင်ႈ လီဢဝ် ၸဵမ်ပီႈၼွင်ႉတၢင်ႇၼႃႈၶဝ် လႆႈႁဵတ်းမႃးယူႇၼေႃႈ ၼွင်ႉဢိူၺ်း။ ပီႈဝူၼ်ႉတူၺ်းၵႃႈၸိူင်ႉၼၼ်ၼႆႉ။ ပွႆႇဢႃႈၼေႃႈ ပီႈႁဝ်း လွင်ႈၵၢၼ်ႁႆႈၼႃး တီႈႁဝ်းၼွင်ႉသွမ်ႈ လွင်ႈၵၢၼ်ႁႆႈၼႃး တီႈႁဝ်းၼွင်ႉသွမ်ႈ ယၢမ်းပိူၼ်ႈမိူဝ်းဢွမ်ၼေႃႈ တၢင်းသႂ်ႇၶုၼ် ၶႅၼ်းဝႆႉမူၺ်ႉၵႆ ဢၼ်လွင်ႈႁႆႈလွင်ႈၼႃး တီႈၼေႃႈ ၼႆႉၼုမ်ႇၼုမ်ႇဢွၼ်ႇ ၶုၼ်ပိူၼ်ႈၼႃႇႁဝ်း ဝႆႉမူၺ်ႉၵႆယဝ်ႉဢေႃႈၼေႃႈ။ ယၢမ်းမႄႈႁၢင်ႈၵူၼ်းၶၢၼ်ႉလူင်ၵေႃႈ ၼႆၵေႃႈလႆႈ။ သင်ဝႃႈ ၵူၼ်းၵၼ်လူႉၼွၼ်းၼႆႉ တေပဵၼ်ဝႃႈ ၵူၼ်းၼၼ်ႉ ပေႃးပဵၼ်ႁၢင်ႈလီ ဢႃႇ လူတ်ႉမႄႈၼၢင်းသႅင် ၼွင်ႉယိင်း ပီႈႁဝ်းတဵမ်တဵမ်ၼႆႉ ပီႈႁဝ်းလူႉပဵၼ်မၢဝ်ႇၵႄႇၼႆႉ ဝႃႈလုၵ်ႈယိင်း ပိူၼ်ႈၽၢတ်ႇၼႃႇပႅတ်ႈ ၶီႈဝႃႈၼႃႇ ၵေႃႈႁဝ်းၼွင်ႉတီႈလၢတ်ႈၼႆႉ ပီႈၸႅတ်ႈမႃးၸႅတ်ႈ ၶႃႈယႃႇသႂ်ႇလမ်ၼေႃႈ။ ပဵၼ်ႁၢင်ႈၼွင်ႉဢိူၺ်း ၵႃႈၸႂ်ၼွင်ႉ ၶႂ်ႈထၢမ်မႃးၵူၺ်းလႃႈၼႃႇ။ ပီႈတႄႉ တိၵ်းၶႃႈလႃႈ ယႃႇတမ်းၸႂ် ပေႃးလွင်ႈၵၢၼ်ၼႃႈႁိူၼ်းတႃယေးၼႆလႄႈ ၼွင်ႉဢိူၺ်း။ သူၵေႃႈ တေမိူဝ်းၵိၼ်ၵေႃႈ သူပီႈၵိၼ်ၵူႈမဵဝ်းယူႇ၊ ယၢမ်းမိူဝ်ႈသူပီႈပႆၵေႃႈ ပႆၵူႈတၢင်းယူႇ၊ ယၢမ်းမိူဝ်ႈၼွၼ်းၵေႃႈ သူပီႈၼွၼ်း ပီႈႁိူၼ်းပိူၼ်ႈလၢႆတီႈ။ ဢၼ်ၼႆႉ ၶႄႈပီႈႁဵတ်းၼီႈသေဝႆႉ တီႈႁိူၼ်း တီႈယိမ်ႇၸွမ်းႁူႉႁၼ်ၸွမ်း လွင်ႈၼႆႉႁၼ်ၸွမ်း။ ပီႈတႄႉ လွင်ႈၼီႈတႄႉ ထူမ်ႈႁူဝ်ပႃယိုၼ်ႈမိုဝ်းၵေႃႈ ၵႃႈပီႈမူတ်းယဝ်ႉၼွင်ႉဢိူၺ်း။ ဢၼ်ပီႈပႆႇပီႈတႄႉ ပဵၼ်ၼီႈတၢင်းႁၵ်ႉၵူၺ်းယဝ်ႉၼွင်ႉဢိူၺ်း။ ပေႃးထၢင်ႇၼၼ်ႉ တီႈၶမ်း ပေႃးသူၶႂ်ႈမီးႁၵ်ႉ ဢေႃႈ ပီႈႁဝ်း ပေႃးသူၶႂ်ႈမီးႁၵ်ႉ သူယၵ်ႉမႃး ပႃးတင်းၼႂ်းလူႁၢင်ႈ လိူင်ႈႁၢင်ႈလၢင်ႈ တႃႇလႅင်ၶႃႈ။ ၸႃႉၸႃႉလူင် ပိူၼ်ႈပွင်လႄႈ ဢမ်ႇၸႂ်ႈ ႁဝ်းၵႆႉလဝ်ႈလႄႈ ပွႆးတႆးပွႆးၼိူဝ် ၸႃႉၸႃႉလူင် ပိူၼ်ႈပွင်ႁွင်ႉ ဢမ်ႇၸႂ်ႈ ၵွပ်ႈပိူဝ်ႈႁဝ်းလႄႈ ပွႆးတႆးပွႆးၼိူဝ်ၼၼ်ႉ ၼႃႇ။ ဝႃႈၼၼ် သူၼႆႉ ၺႃးၵေႃႉလႂ်ၵေႃႈ ႁၵ်ႉၵေႃႉၼၼ်ႉယဝ်ႉၼႆၼေႃႈ။ ၶႅၼ်းၼၼ်ႉၶႃႈၼႃႇ။ တၢႆလႃႈ ဝၼ်းၼႆႉၵေႃႈ။ သင်ဝႃႈ တူၺ်းၵွၼ်ႇ လူႉၼွၼ်းၼႆႉ တေပဵၼ်ႁူႉ ၵၢၼ်ႁႆႈၵေႃႈ ၼွင်ႉႁူႉမွၼ်းလႃးလႃး ၵၢၼ်ၼႃးၼွင်ႉၼိုင်ႈ ၶႅၼ်းၼႆႉၵႆၼေႃႈ လွင်ႈတႃႇၵၢင်ၼႂ် တၢင်ႇသဝ်းတၢင်ႇပၢၼ်း ၶႅၼ်းယၢၼ်ၵူၺ်းၶႃႈၼႃႇ။ ၶုမ်မိူဝ်ႈပိူၼ်ႈ မိူဝ်ႈမိူဝ်ႈမႃးမႃး ၶႃႈပွႆးတီႈလႂ်ၵေႃႈ ယိင်းၼွင်ႉႁဝ်းလႄႈ ဢလူဝ်းၼွင်ႉၼိုင်ႈ ၸႂ်ယမ်ဢီႈၼႆ တႄႉဢဝ်ၵႂၢမ်းမၼ်းပဵၼ်ၼႃႇ။ ဝၼ်းၼၼ်ႉတႄႉ ၼႆႉၵေႃႈပဵၼ်ၼၢင်းပၢင်ဝၢႆးၵၼ်လူးၼႆႉ။ ယၢမ်းမႃးၶိင်ႇသႅင်သႅင် ၼွင်ႉၶိုၼ်းပွၵ်ႈႁိူၼ်းပွၵ်ႈယေး ၶႂ်ႈၵိၼ်ၶဝ်ႈပၢၵ်ႇဢုၼ်ႇဢုၼ်ႇဢုၼ်ႇ ၺႃးၶဝ်ႈၶိုၼ်းၼုၼ်ႇၶႄႇယဵၼ် ဝၢႆးၵႃႈတေသမ်ႉပဵၼ်ၸိူဝ်ႉၵေႃႈ သူဝူၼ်ႉတူၺ်းၼႃႇ ပေႃးသူၶႂ်ႈပွင်ႁူမ်ႈႁဝ်း တီႈလဝ်ႈလူဝ်ႇႁုင်လဵင်ႉလူလူ။ ၵွႆးဢႃႈ သမ်ႉမၼ်းၼႆႉထႅင်ႈ ၵမ်းၵေႃႈ တေမိူဝ်းႁဵတ်းမုၼ်ၸၢင်းယဝ်ႉၵေႃႈလႆႈ။ ၵေႃႈႁဵတ်းမုၼ်ၸၢင်း ၵေႃႈႁဵတ်းၼၢႆးၶၢဝ်။ ၵူၼ်းၼႆႉ ၵၢၼ်ၶဝ်ယူႇၼႂ်းထမ်ႈယဝ်ႉၼႆ။ ဢွႆႈဢၼေႃႈ ဢေႃႈ ပီႈႁဝ်း ၶႂ်ႈသုမ်းၵေႃႈသုမ်း ၸၢတ်ႈပၢၼ်မႄႈယိင်းၼႆႉ သူၼွႆႉယိင်းၼွင်ႉ ႁဵတ်းၼမ်ႉပေႃးသေပေႃး ၸွင်ႇ ၵွႆးၵႃႈ ဢဝ်ၼႂ်းမိုဝ်းပႃးတၢင်းၼႃႈၼႆႉ တေသင်ႇၸိူဝ်ႉမီးတီႈလီ တေသူပီႈလၢတ်ႈၼႄၼွင်ႉႁဝ်း လူႉလႃႈၼုမ်ႇၼုမ်ႇဢွၼ်ႇၸၢႆး ပီႈတေဝူၼ်ႉမဵဝ်းလႂ်ၼေႃႈ။ ၵူၼ်းၼၼ်ႉလႄႈ ၼွင်ႉၼၼ်ႉလႄႈ ၸိုဝ်ႈၵေႃႈ ယၢမ်ႈထူပ်းယၢမ်ႈၺႃးမႃးၼေႃႈ ၵူၺ်းၵႃႈ ဢမ်ႇႁဵတ်းလႆႈဝႃႈၼေႃႈ။ သင်ဝႃႈ တူၺ်းၵွၼ်ႇလူႉလူႉၼႆတႄႉ ပီႈႁဝ်းၼေႃႈ ပီႈလူဝ်ႇတေဝႃႈ ႁိုဝ်ႁင်းႁဝ်းၼေႃႈ။ ဢမ်ႇၼၼ် မိူဝ်ႈၼႆႉ တေမိူဝ်းပွႆး ပီႈၼွင်ႉမိူင်းသူႈၶဝ် ဢမ်ႇၼၼ် တေဢွၼ်ၵၼ်မိူဝ်းပွႆးမိူင်းၵႆ ႁဵတ်းၼႆ တိၵ်းတိၵ်းၶႃႈၼေႃႈ။ ဢမ်ႇၼၼ်ၵေႃႈ မေႃလူႇမေႃတၢၼ်း ႁဵတ်းၼႆ ၵွႆးၵွႆး တဵၼ်းပႆဝၢင်းသွႆးယၢင်ႈဢွၵ်ႇလီ ၶႂ်ႈၵႄႇၵႄႇ ၶႂ်ႈထဝ်ႈထဝ်ႈ ႁဝ်းၵႂႃႇမိူင်းပိူၼ်ႈၶဝ်ၵႆ။ ၼွင်ႉဢိူၺ်း ဝႃႈလႄႈ ၼွင်ႉဢိူၺ်း ပီႈလႆႈၶႂ်ႈယူႇၸွမ်းၼွင်ႉဢဝ်ဝႃႈ။ မၼ်းၵႆႉမႃးႁၵ်ႉလႆႈၼႆလႃႈ။ ပီႈလၵ်ႉဢဵတ်းလူၵေႃႈ ပိူၼ်ႈၼွင်ႉၵႆႉၼႃႇၼႆ။ ဢွႆႈ ဢၼ်ႁေႃႈ ပီႈႁဝ်း သင်ၸိူဝ်ႉမီးတီႈလီၵေႃႈ ၶႄႇသမ်ႉလီယူႇ။ သင်ဝႃႈႁဝ်းတွင်ႈထူပ်း တီႈပၼ်ၸႃႉၼႆၵေႃႈ ယူႇၸႃႉၸွမ်း တီႈယွမ်း တီႈယွမ်း တီႈမီး တီႈပေႃႈၸဝ်ႈႁိူၼ်း ဢွၼ်ႇဢွၼ်ႇႁဵတ်း ၵေႃႈဢွၼ်ႇႁဵတ်း ၵေႃႈဢွၼ်ႇႁဵတ်းၵူႈလၢႆး တေလႆႈၽွမ်ႉဝႃႈ။ ဢဝ်ၵၼ်မႃး ပႃးၵၼ်ပဵၼ် ၶဝ်ႈယဵၼ်ပႃးၵၼ်ဢုၼ်ႇ ဢၼ်ပိူၼ်ႈဝႃႈၼၼ်ႉၼႃႇ။ ဢွႆႈ ဢၼ်ၼေႃႈ ပီႈႁဝ်း ႁဝ်းၵေႃႈ ၵူဝ်ၼမ်ႉၸႂ်ၽူႈၸၢႆး ၸၢႆးလၢတ်ႈပႆပွင်ႇ ၵၢၼ်ၼႃႈႁိူၼ်းပီႈဢမ်ႇၵႂၢင်ႈ မၢင်ၵေႃႉၶႃႈမႃးထႅင်ႈ ၸၢႆးပႆဝႃႈႁင်းၵၼ်လူင် ဢေႈ လူင်ဢေႈ။